ယိင်းဢွၼ်ႇ ၸၢႆးဢွၼ်ႇၼႆႉ ဢမ်ႇၽႃႈဝၢင်း ပွႆႇၸွမ်းႁဵၵ်ႈမၢႆထုင်း။ လူင်းၼႃႈပႃႇၼႆႉ ၵူႈယိင်းၵူႈၸၢႆး ယႃႇယူႇၼူၵ်ႇ လိုမ်းႁၢင်ႈလိုမ်းတူဝ် ယႃႇယူႇၼူၵ်ႇလိုမ်းႁၢင်ႈလိုမ်းတူဝ်ၶႃႈၼႃႈ။ ယိင်းၵဝ်တွင်းဢဝ်ၵႂၢမ်းၸၢႆးလူး လိၼ်ႁၢႆဢွၼ်ႇၶိူဝ်း လုၵ်ႈတႆးလူင်ဢိူၺ်း။ ပိၵ်ႉသမ်ႉမိူင်းပိူၼ်ႈလီ ၵျေႃႇပျေႃႇလူၼ်ႉ ၼိူဝ်ၼူၼ်းဢွၼ်ႇ ပႄႇႁႅင်းၸူမ်းသူင်။ ထုင်ႉၽဵင်ၸိူဝ်ႉၸိူဝ်ႉၶိူဝ်းပိူၼ်ႈမၼ်း ဢမ်ႇမိူၼ်တႆးၼႃႇ မိူၼ်တႆး။ လွင်ႈၵိၼ်ၼုင်ႈယူႇ ၽုင်မူႇပိူၼ်ႈတၢင်ႇယၢၼ် မၼ်းႁႅင်းလိူင်ႇပိူင်ထုင်ႉၼႃႇ မၢင်ၸႃႉၵူၼ်းထႆး။ ၸၢႆးၶႂ်ႈပၼ်သတိတီႈၼၢင်း မိူဝ်ႈၶဝ်ႈသဵၼ်ႈတၢင်း ၼွင်ႉဢွၵ်ႇၽၢၼ်ႇ ယၢၼ်ထုင်ႉမိူင်း တီႈတႆးထၢင်ႇ ၼႆဢိူဝ်ႈ ၼႆဢိူဝ်ႈ။ ပႄႇႁႅင်းထၢင်ႇယႂ်ႇ ၸႂ်ပႃႇဝႃႇသၼႃႇ သူင်ႇၵျိူၵ်ႈၸိူဝ်ႉၸိူဝ်ႉၶိူဝ်း ပိူၼ်ႈႁႅင်းၼႃႇလီ လႆႈၶိုၼ်းဝူၼ်ႉတၢင်းလင်။ ၵေႃႈလႆႈၵႂၢင်ႈမႃးဝိုၼ်း ၵေႃႈလႆႈၵႂၢင်ႈမႃးဝိုၼ်း ပီႈၵေႃႈလဵၵ်ႉလိၼ် ဢမ်ႇႁၼ်သဵၼ်ႈတၢင်းဢမႃး။ ၵွပ်ႈၼၼ် ၼွင်ႉလႆႈပျေႃႇၼႃႇ ပီႈၵေႃႈယေႃးၵႃႇ ပိူၼ်ႈလႆႈတိူဝ်ႉထုၵ်ႇႁၢင်ႈ ဢမ်ႇၸၢင်ႈၶႅၼ်းလႆႈၸမ် ၶဝ်ႈၼႂ်းသႆႈတပ်ႉ မႃးပွတ်ႇႁိုဝ်ၸၢင်ႈယႃႇလႆႈလႃးလႃး။ ပႃးႁူဝ်ၸႂ်ၶႂ်ႈယွၼ်းလၢတ်ႈ ၽွင်းၸၢတ်ႈပၢၼ်ၼွင်ႉ ပဵၼ်လူႉလဵင်ႉလုၵ်ႈလေႃး ထုင်ႉမိူင်းပိူၼ်ႈတၢင်ႇဢိူင်ႇ ပႄႇႁႅင်းယဵၼ်ယိူင်ႈၸွမ်းၶဝ်ၼႃႈၼွင်ႉၼႃႈ။ မၢင်ၵေႃႉၵႆႉမေႃလိူင်ႈၵျၢမ်း ႁႃမီးတၢင်းဢၢႆ ပၼ်ပိူၼ်ႈတူၺ်းႁၼ်သၢႆလီႁူးဝူင်း လူင်းမႃးၸွမ်းၶႃႈ ၵႂၢမ်းၸႃသဵင်ၶႅင် ႁူဝ်လႅင်ၵႅၼ်ႇပုၼ်ႈ တဵၼ်းသၼ်လင်လူင်းသုၼ်း ၵေႃႉၼၢင်းပွႆႇၼႄပိူၼ်ႈတူၺ်းဢဝ်။ ၵဝ်ပႄႉလီၸၢၼ် ပၢၼ်လုင်းသၢဝ်မႄႈတႆး ၵႆႉသူင်ႇၵျိူၵ်ႈၽၢမ်း ပုင်ႇတုင်ႇပိူၼ်ႈလၢႆမိူင်း။ ထုင်ႉၵဝ်ႇထုင်ႉၵွၼ်ႇ ပူႇမွၼ်ႇဢွၼ်ႇတေဝႆႉ တႆးၼႆႉမၼ်း ႁွၼ်ႁိုဝ်ၸႂ်ၵူၼ်းလိူင်။ သူင်ႇၶႂ်ႈၶိူင်ႈယိူင်ႈထုင်း ၼုင်ႈၶူဝ်းလၢတ်ႈၵႂၢမ်းမႃးပိူၼ်ႈၼႃႇၼႅၼ်ႈၼႃႇ။ ႁဝ်းဝႃႈၼၢင်းၼႆႉ ပဵၼ်သတ်းၵူၼ်း ဢမ်ႇၶႃႈလႃႇ ၼၵ်းၼမ်ၼၵ်းလိၼ် ဢိူဝ်ႈၼႃႇ ဢိူဝ်ႈၼႃႇ။ ယိင်းႁၢႆသၢႆတႆး ၶႆႇသိူဝ်ၶိူဝ်း သၢင်ႈၶူင်းၵၢင်မိူင်းၵူၼ်း ၶူၼ်ၶဝ် ၸဝ်ႈႁဝ်းၼႆႉ ၸွင်ႇတၢၼ်ႇလိုမ်း ႁၢင်ႈလိုမ်းမႃးတူဝ်ႈ။ မၢင်ၵေႃႉၶႅၼ်း ပေႃးၵႂႃႇသေႃႉယူႇႁူမ်ႈၸွမ်းပိူၼ်ႈသေ ၸူဝ်ႈၵႅပ်ႉၸူဝ်ႈၵမ်း သမ်ႉႁဵတ်းၵႅင်လိုမ်း ၸိူဝ်ႉၶိူဝ်းၵဝ်ႇ ဢဝ်ပိူၼ်ႈၸွမ်းမႃးၶူဝ်။ ၵူဝ်တႄႉမဵဝ်းၼမ်ႉသႂ်လွၵ်ႇလဵၼ်ႈ ယိူင်ႈယဵၼ်ငၢႆႈ မႄးလၢႆၽၢမ်း မႃးပုင်ႇၸွမ်းပိူၼ်ႈလၢႆမိူင်း။ တႃႇလီဢၢႆသေၼူၵ်ႉၼႆႉ ၵႃၵႆႇပဵတ်းဢွၼ်ႇ တူဝ်ၵွၼ်ႇၼူၵ်ႉၵဵဝ်ႇဢိူင်ႇ ပိူၼ်ႈဢမ်ႇပိူင်ႇသဵင်ႁွင်ႉပၼ် သွတ်ႇလၢႆတွၼ်ႈထႄတိူင်း။ လိူင်ႈတႄႉသူၼႆႉ ႁဵတ်းၵႅင်လိုမ်းပႅတ်ႈၵႂၢမ်းလုၵ်ႈတႆး လၢတ်ႈထႆးၵေႃႈဢမ်ႇပီႈ လီၸၢၼ်းသုတ်းပၢၼ် လီၸၢၼ်းသုတ်းပၢၼ် တႄႉဢိူဝ်ႈ တႄႉဢိူဝ်ႈ။ မၢင်ၵေႃႉယိူင်ႈယိူင်ႈႁၢင်ႈၶိူင်ႈ ပေႃးလိူဝ်ၸိူဝ်းၶဝ်ၸၢဝ်းထႆး တီႈတႄႉပဵၼ်တႆးလိုမ်းၶိူဝ်း မၢင်ၸိူဝ်းၼိုင်ႈၶႅၼ်းၼႃႇ ႁိုဝ်ႁူႉတၢင်းယၢၵ်ႈတၢင်းၽၢၼ်။ ၵၢၼ်ပုၼ်ႈၽွၼ်းတွၼ်ႈတႆး လႆႈမီးဝႆႉပဵၼ်ဢီႈသင်ၵေႃႈ ႁႄႉဢမ်ႇပေႃးၶႂ်ႈႁၼ်ၼႃႈၸွမ်း။ ပၢႆသမ်ႉထၢင်ႇလဵၵ်ႉၶိူဝ်းၵဝ်ႇ ၶဝ်ႈၵႂႃႇယုၵ်ႉယွင်ႈၽႃႇသႃႇ ၸိူဝ်ႉၶိူဝ်းပိူၼ်ႈတၢင်ႇယၢၼ် လီသၢၼ်တွၼ်ႈၼႅၼ်ႈ ဢဝ်လုတ်ႈလူတ်ႈၼႃႈယွမ်း။ ႁွမ်ႁူမ်ႈပႃးဝႃႈ ႁဝ်းၼႆႉတႆးတႄႉတႆး ယူႇၼင်ႇၵဝ်ႇ ၵဝ်တႄႉတႆး ၵိူတ်ႇမိူင်းပိူၼ်ႈမီးဝႂ် ၵဝ်တႄႉတႆး ၵိူတ်ႇမိူင်းပိူၼ်ႈမီးဝႂ် ၼႆဢိူဝ်ႈ ၼႆဢိူဝ်ႈ။ ယႃႇလမ်ႇၼႃႈၵုၼ်း ၵူဝ်သုၼ်ႇပိူၼ်ႈလူႉ ယုမ်ႇတၢၼ်ႇၵၢင်ယိုဝ်းလွႆ ၵွႆပၢႆၺႃးမၢၵ်ႇၵွၵ်ႇ ယႂ်ႇယဝ်ႉထဝ်ႈတၢႆ တူဝ်ႁၢႆႁႂ်ႈၵိုတ်းၸိုဝ်ႈ ၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈ ၽူႈထွမ်ႇငိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်ႉၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်ႇ ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ဢမ်ႇဝႃႈၸဝ်ႈႁဝ်းယူႇၼႂ်း ပရိယတ်ႉတိသႃႇသၼႃႇ ပတိပတ်ႉတိသႃႇသၼႃႇ ပတိဝေႇတႃႇသႃႇသၼႃႇ ၵၢၼ်ၵျွင်းႁွင်ႇဝတ်ႉလႂ်ၵေႃႈယဝ်ႉ ပီႈၼွင်ႉဢမျႃး ၽူႈထွမ်ႇငိၼ်း တၢင်းႁူင်းပွႆႇသဵင် တၢင်းဢွမ်ႇလူမ်ႈ တၢင်းၼႃႈရေႇတီႇယူဝ်ႇ တၢင်းၼႃႈဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်ႈ ၼႃႈၽဵတ်ႉ ၵူႈတီႈၵူႈတၢင်း ၼႃႈဝႅပ်ႉသၢႆႉ ႁူင်းပွႆႇသဵင် ဝႅပ်ႉသၢႆႉ jedipankao.com ႁူမ်ၸူမ်းႁပ်ႉတွၼ်ႈ ပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ တီႈလႆႈလူတူၺ်း ထွမ်ႇငိၼ်းၸွမ်းၵၼ် ၵူႈမိူဝ်ႈၵူႈဝၼ်း တၢင်းၼႃႈယူႇထုပ်ႉ ပၢၼ်ၵဝ်ႇ ၸိုဝ်ႈပဵၼ်ၽႃႇသႃႇဢင်းၵိတ်ႉၼေႃႈ PANKAO ၶႃႈ။ ႁူမ်ၸူမ်းႁပ်ႉတွၼ်ႈ ထွမ်ႇငိၼ်း ပိုၼ်ၽႄႈပျႃးၼႄပၼ်ၵၼ် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ ၶွင်ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၶႃႈ။ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ဢမ်ႇႁဵတ်းဢမ်ႇႁႃ ၵူႈတီႈၵူႈတၢင်း သမ်ႉၶႂ်ႈၵႂႃႇထိုင် ၵူၺ်းမီးတၢင်းၶႂ်ႈႁူႉၶႂ်ႈႁၼ် ၶႂ်ႈလႆႈၶႂ်ႈဢဝ် ၵဝ်မႆႈဢမ်ႇတူင်ႇ ပၢႆသမ်ႉၶွၼ်ႇ ဢမ်ႇဝူၼ်ႉတူၺ်းၵႆၵႆ ဢမ်ႇပႆယၢဝ်းယၢဝ်းသေ တေမႃးမီးလွင်ႈသင် ၶၢဝ်ႇငၢဝ်းဢမ်ႇလီ ပိူၼ်ႈလၢတ်ႈဝႃႈ မႂ်းၵႆၵႆၵႂႃႇတဝ်ႈ မႂ်းၵဝ်ယႃႇလူယႃႇလႅဝ် ပေႃးတူၵ်းပေႃးၶူင် ဢၼ်လႆႈယူႇ ဢမ်ႇပႆႇယၢဝ်းယၢဝ်းသေ တေမႃးမီးလွင်ႈသင်။ ၶၢဝ်ႇငၢဝ်းဢမ်ႇလီ ပိူၼ်ႈလၢတ်ႈဝႃႈ မႂ်းၵႆႉၵႆႉၵႂႃႇတဝ်ႈ မႂ်းၵဝ်ယႃႇလူယႃႇလႅဝ် ပေႃးတူၵ်းပေႃးႁူမ်ႈ ဢၼ်လႆႈယူႇတႂ်ႈၽႃႇတိၼ်မႂ်း ဢမ်ႇပၼ်တၢင်းဢဵၼ်ၸႂ် တႅမ်ႇသမ်ႉပေႃးပဵင်းလိၼ် ပဵၼ်တၢင်းယၢပ်ႇတၢင်းၽၢၼ် ပွႆႇၼမ်ႉဢွၼ်ႇ တုၵ်ႉတိုဝ်ႉတွင်ႈ ယုၵ်ႉတွင်ႈပွႆႇ တုၵ်ႉတိုဝ်ႉၼမ်ႉၵေႃႈ ထုၵ်ႇလီဝူၼ်ႉတူၺ်း ပဵၼ်မႃးၸိူင်ႉႁိုဝ်ၵေႃႈယႃႇ ၵႂႃႇတီႈၵိၼ်တီႈလိၼ်မႂ်းလႄႈ ပၼ်ၶၢဝ်ႇငၢဝ်းၵူႈၽၢႆႇ ပုၼ်ႈႁဝ်းႁႂ်ႈမၼ်းလႆႈလီ မိူဝ်းၼႃႈတႃပၢႆ။ မႆႉၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062-649-9249 ၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းၵုင်ႇၵုၼ်းမုၼ်ငဝ်း သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်းၸဝ်ႈ သင်ႇၶႃႇသႃႇမၼေႇ လႄႈ ပီႈၼွင်ႉဢမျႃး ၽူႈထွမ်ႇငိၼ်း တၢင်းႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇယူဝ်ႇ တၢင်းၼႃႈဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 တၢင်းၼႃႈယူႇထုပ်ႉ ပၢၼ်ၵဝ်ႇ PANKAO ၶႃႈ။ ထိုင်ၶိင်ႇၼႃႇလီႇ ၵွင်မွင်းယၢမ်းႁဝ်းၶႃႈ မႃးၸွႆႈၵၼ် သိုပ်ႇသၢၼ်တိုဝ်းၵမ်လႄႈ ပိုၼ်ၽႄႈပျႃးၼႄပၼ်ၵၼ် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ ၶွင်ၶိူဝ်းတႆးႁဝ်းၶႃႈ ၸွမ်းၵၼ်။ ဢၼ်မီးၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းဢဝ် ပိုၼ်ၽႄႈပျႃးၼႄပၼ်ၵၼ် ၸွႆႈၵၼ် သိုပ်ႇသၢၼ်တိုဝ်းၵမ် ၸွႆႈၵၼ် ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆးၵဝ်ႇၵဝ်ႇ ၵႂၢမ်းတႆးပၢၼ်ၵဝ်ႇ ၸွမ်းၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး။ ၵႂၢမ်းတီႈလႆႈလွမ်မူၼ်ႈတူၼ်ႈၸႂ်ပၼ် ၼႂ်းဝၼ်းမိူဝ်ႈၼႆႉ ပဵၼ်ၵႂၢမ်းၸၢႆးလၢဝ်ပိူင်ၶႃႈ ၶၢဝ်ႇငၢဝ်း ပဵၼ်ၼင်ႇၼႆၶႃႈ။ တဵမ်တႄႇ ၸႂ်ႈဢမ်ႇၸႂ်ႈ ထွမ်ႇဢဝ်သေလႄႈ လွင်ႈၸၢမ်းၶုၵ်းၶူၼ်ႉဝူၼ်ႉဝႆႉတူၺ်းဝႃႈ ပၢၼ်ပဵၼ်ၵူၼ်းႁဝ်း တူမ်ႈတူင်ႉၼိုင်သင်သေမဵဝ်း ဢမ်ႇႁဵတ်းႁၢင်ႈသၢင်ႈပွင် ၼွၼ်းလိုၵ်ႉလုၵ်ႉလႃႈ ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈ ဢမ်ႇဢဝ်တဝ်ႈဢဝ်ထၢၼ်ႇ ဢဝ်ၵႅတ်ႉဢဝ်ၽိုၼ်း။ ႁူဝ်း ပိူၼ်ႈမီးၽူဝ် ၶႂ်ႈမီးၽူဝ်၊ ပိူၼ်ႈမီးမေး ၶႂ်ႈမီးမေး၊ ပိူၼ်ႈမီးပီႈၸေး ၶႂ်ႈမီးပီႈၸေး မိူၼ်ၼင်ႇပိူၼ်ႈ။ ၵူၺ်းၼႃႇ ဢမ်ႇၶုၵ်းၶူၼ်ႉဝူၼ်ႉ ႁၢႆႁၢင်ႈႁႄႈမဵဝ်း၊ ပိူၼ်ႈမေႃလိၵ်ႈ ၶႂ်ႈမေႃလိၵ်ႈ၊ ၵူၺ်းၼႃႇ ဢမ်ႇၵႂႃႇၵၢၼ်ၵႂႃႇၵျွင်း ၸႃႉၸိူဝ်းၼႆႉ။ ပိူၼ်ႈမီးပီႈၸေးငိုၼ်းၶမ်း ပိူၼ်ႈလႆႈလႄႇပွႆးလႄႇလမ်း၊ ပိူၼ်ႈမီးၵႃးလၢႆလမ်း ၶမ်းလၢႆၵျၢပ်ႈ သမ်ႉၶႂ်ႈမီးမိူၼ်ၼင်ႇပိူၼ်ႈ။ ၵူၺ်းၼႃႇ ဢမ်ႇတူင်ႉဢမ်ႇၼိုင် ဢမ်ႇၶိုင်ပွင်သင်သေမဵဝ်း မိူဝ်ႈလႂ်မၼ်းတေမီးလႆႈၼေႃႈ။ မိူၼ်ၼင်ႇမိူဝ်ႈဝႃး တီႈလႆႈၽုၺ်ႇၵႂၢမ်းၵႂႃႇ ဢလူဝ်းလူဝ်း မွင်ၵေႃႉၵေႃႈ တွႆႇသၢႆမၢႆပူင်းဢုပ်ႇဢူဝ်း ၶုၵ်းၶူၼ်ႉဝူၼ်ႉထိုင် ပၢၼ်ပဵၼ်ၵူၼ်း ပီႈၼွင်ႉႁဝ်းၶႃႈ။ မိူဝ်ႈဝႃး လႆႈၽုၺ်ႇၵႂႃႇ တီႈဝႃႈ ၽၢၼ်ႁၢင်ႈၽၢၼ်ငဝ်း ၵွပ်ႈပိူဝ်ႈသင်လႃႇ ပၢၼ်ပဵၼ်ၵူၼ်းႁဝ်း ႁဝ်းၶႂ်ႈႁၢင်ႈလီ တႄႇၼႂ်းၸၢတ်ႈၼႆႉၵႂႃႇၼႃႈ ႁဝ်းလူဝ်ႇမေႃၶိုင်ပွင်လူး တၢင်းပဵၼ်ယူႇၶွင်ႁဝ်းၼႄႇ ၼၢမ်ႇၵၢမ်ႇၵျူဝ်ႇၸတႃႇ ဝႃႇသၼႃႇ ပၢၼ်ပဵၼ်ၵူၼ်းၼႄႇ လူဝ်ႇမူႇလေႃး လုမ်းလွမ်လုမ်းလႃး မၼ်းၵဵဝ်ႇလူၺ်ႈလွင်ႈၵုသူဝ်ႇလႄႈ ဢၵုသူဝ်ႇတင်းသဵင်ႈ ၼင်ႇႁိုဝ်ႁဝ်းၶႃႈတေႁၢင်ႈလီလႅပ်ႈလဝ်းၵႂႃႇၼႃႈ ၼၢမ်ႇၵၢမ်ႇၵျူဝ်ႇၸတႃႇ ဝႃႇသၼႃႇ တၢင်းပဵၼ်ၵူၼ်း လူဝ်ႇမေႃလေႃးလုမ်းလႃး ထပ်ႈထႅင်ႈယူႇၵူႈမိူဝ်ႈၵူႈပွၵ်ႈ။ ပေႃးၸိူင်ႉၼင်ႇၼၼ် ၶိူဝ်းတႆးႁဝ်း ထိုင်ၼပ်ႉယမ်လိူၼ်မႂ်ႇ ထိုင်လႆႈမီးလိူၼ်မူၼ်း လဝ်ႈႁဝ်းၶႃႈ လႆႈၼပ်ႉယမ်လိူၼ်လွင်ႈ ထိုင်လႆႈမီးလိူၼ်လပ်း ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ လိူၼ်လပ်းမႃးၵေႃႈ ပိူၼ်ႈႁႂ်ႈ သုၵ်ႈပႅတ်ႈ ထူၺ်ပႅတ်ႈ ထုတ်ႇပႅတ်ႈ ထွၼ်ပႅတ်ႈ လွႆၵဵဝ်ႇဢုၼ်ႇၵဵဝ်ႇပိူဝ်ႇပႅတ်ႈ ၼႂ်းဝၼ်းလိူၼ်လပ်း။ ပေႃးလိူၼ်မူၼ်းမႃး ပိူၼ်ႈၵေႃႈလႄႇၵၼ် ၵျၢမ်ႇမႃႇၶတ်းၸႂ် တႃႇဝုၼ်ပုၼ်ႈၽွၼ်း ၼင်ႇႁိုဝ်ၼၢမ်ႇၵၢမ်ႇၵျူဝ်ႇၸတႃႇဝႃႇသၼႃႇႁဝ်း တေႁိူဝ်ႈႁိူင်းပိူင်းသႂ် ၼႂ်းပၢၼ်ၵူၼ်း မွင်ၵေႃႉၵႂႃႇၵၢၼ်ၵႂႃႇၵျွင်း ပွင်ၵၢၼ်လီ ၵွင်းမူးၵုသူဝ်ႇ မွင်ၵေႃႉၽိတ်ႈပၢင်းပုၵ်ႈၸေႃႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် မႃးၵူဝ်းၵႂၢႆႇတႆႈ ၽူဝ်လႄႈမေး မေးလႄႈၽူဝ် ၼင်ႇႁိုဝ်တေလႆႈ သၢင်ႈပႃႇရမီႇၸွမ်းၵၼ် ၼၼ်ႉယဝ်ႉ ၵၢၼ်လူလွမ်လုမ်းလႃး ၼၢမ်ႇၵၢမ်ႇၵျူဝ်ႇၸတႃႇ ဝႃႇသၼႃႇတၢင်းပဵၼ်ၵူၼ်း ပဵၼ်ၼင်ႇၼႆဢေႃႈ။ မိူၼ်ၼင်ႇၼႂ်းဝၼ်းမိူဝ်ႈၼႆႉၶႃႈ ၸိူဝ်းၸႃႉပီႈၼွင်ႉႁဝ်းၶႃႈ မီးတၢင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ် လႄႇလႂ်ပၢတ်ႈလႂ်ၵေႃႈယဝ်ႉ လႆႈၵႂႃႇၽိတ်ႈပၢင်း ပုၵ်ႈၸေႃႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် မႃးၵူဝ်းၵႂၢႆႇတႆႈ ဢူဝ်း မွင်ၵေႃႉ ၽႂ်ၸပ်းတဵၼ်းတႆႈ ဝၼ်းၶွပ်ႈၶူပ်ႇဝၼ်းၵိူတ်ႇ မွင်ၵေႃႉ မီးလွင်ႈၶေႉလွင်ႈၶဵင်ႇ မွင်ၵေႃႉ ပုၵ်ႈၸေႃႇၵူဝ်းၵႂၢႆႇတႆႈ ၵွပ်ႈပိူဝ်ႈဝႃႈ လႆႈႁဵတ်းတၢင်းမၢၵ်ႈမီးၸီးပွႆးယေး ပဵၼ်ၵူၼ်းၵႃႉၵူၼ်းၶၢႆ ၼင်ႇႁိုဝ်တၢင်းၵႃႉတၢင်းၶၢႆ တၢင်းမၢၵ်ႈမီးၸီးပွႆးယေး တေႁိူဝ်ႈႁိူင်းပိူင်းသႂ်ၵႂႃႇၼႃႈ မွင်ၵေႃႉၵေႃႈ လႆႈပုၵ်ႈၸေႃႇၵူဝ်းၵႂၢႆႇတႆႈ ပၼ်လုၵ်ႈလၢင်း တေၵႂႃႇၽႄႈၵႂႃႇၽႄႈ တေၵႂႃႇတွပ်ႇၵႂႃႇသွပ်ႇ ပဵၼ်ဢၵျူဝ်းယႃႇ တေၵႂႃႇၶဝ်ႈၵၢၼ်ၶဝ်ႈၵျွင်း တီႈၼၼ်ႈတီႈၼႆႈ မွင်ၵေႃႉၵေႃႈ လႆႈတႆႈပၼ် ၸိူဝ်းၸႃႉတေဢွၵ်ႇတႃႇပႆတၢင်းၵႆ ၵႂႃႇတၢင်ႇဝၢၼ်ႈတၢင်ႇမိူင်း ၸႃႉၸိူဝ်းၼႆႉ တဵၼ်းၼၢင်းၽိူၵ်ႇဢၢင်ႇၶၢဝ် ပဵၼ်ပုၼ်ႈၽွၼ်းလီၶႃႈ လႆႈၽိတ်ႈပၢင်းပုၵ်ႈၸေႃႇ ၵႃႇထႃႇတႄႉတႄႉ ၵႃႇထႃႇတူဝ်တႅမ်ႇ ၵႃႇထႃႇတူဝ်ၵျုၵ်ႉတူဝ်မုၼ်း သြႃႇသမႃးတႄႉတႄႉ တီႈလႆႈၵျုၵ်ႉမုၼ်းပၼ် မႃးၵူဝ်းၵႂၢႆႇတႆႈ မိူဝ်ႈၼႆႉ တႃႇဝုၼ်ပုၼ်ႈၽွၼ်း ယွၼ်းတၢင်းၸွႆႈထႅမ် ၽူႈယႂ်ႇၵူၼ်းလူင် ပူႇၵႄႇပူႇၵၢင်ႉ ဢုၵ်ႉၵထ ၸွမ်ဢိူင်ႇ ၸွမ်ၸႄႈတွၼ်ႈ တူင်ႇဝဵင်း ၸႄႈဝဵင်း ပေႃႈလဵင်ႉမႄႈလဵင်ႉ မိူဝ်ႈၼႆႉ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း ၵူဝ်းၵႂၢႆႇတႆႈ ၼႃႈၶဵင်ႇၽြႃးလႆႈ ၼႃႈၸဝ်ႈတီႈလႆႈ ၼႃႈၵွင်မူး ၼႃႈၽြႃးပဵၼ်ၸဝ်ႈလႆႈ မိူဝ်ႈၼႆႉ ပဵၼ်ဝၼ်းလီဝၼ်းမျၢတ်ႈ ဝၼ်းထုၼ်း ထုၼ်းတင်း မိူင်းတႆးလႄႈ မိူင်းထႆး ပဵၼ်ၼင်ႇၼႆၶႃႈ။ ဢမျၢတ်ႈၼမ်ႉတွၼ်းပူၼ်ႉပၢၵ်ႇ မိူဝ်ႈၼႆႉ ပီႈၼွင်ႉႁဝ်းၶႃႈ ယွၼ်းပတ်ႉတႃႇသႃႇထု ဢၼုမေႃးတၼႃႇၸွမ်း ၸဝ်ႈတႃႇၼ ၸဝ်ႈဝေႇယႃႇဝိၵ်ႉၸ ၸဝ်ႈတၵႃႇ တီႈလႆႈၵႂႃႇႁူမ်ႈႁွမ်းပွင် ပိတ်ႉၸေးဝတ်ႉထု ငိုၼ်းၵၼ်ဝႆႉယဝ်ႉ တီႈႁဝ်းၶႃႈၵႂႃႇပုၵ်ႈၸေႃႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ မႃးၵူဝ်းၵႂၢႆႇတႆႈၵၼ် မိူဝ်ႈၼႆႉၵေႃႈ တေလူၽတ်ႉႁေႃးၼႃႇမၸိုဝ်ႈသဵင် ဝူၺ်ႇမဵတ်ႉတႃႇမင်ႇၵလႃႇပၼ် ၵုၼႃႇမၸိုဝ်ႈသဵင် ႁႂ်ႈတေဝတႃႇ သြႃႇသမႃး ဝေႇၼေႇယသတ်ႉတဝႃႇ ၽီသၢင်သတ်းၵူၼ်း သြႃႇလီသြႃႇမျၢတ်ႈ လႆႈတႅမ်ႈဢဝ်ၸိုဝ်ႈတွင်း ဢဝ်ၼႃႇမၸိုဝ်ႈသဵင် ၸဝ်ႈတႃႇၼ တီႈလႆႈႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်း ၼႂ်းပၢင်ပွႆး လူႇသၢင်ႇၵၢၼ်းၵမ်ဝႃႈ လူႇတဵၼ်းၶဝ်ႈဝႃႈ လူႇတူၼ်ငိုၼ်းၶဝ်ႈဝႃႈ ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 23 ၼႂ်းလိူၼ်ႁူဝ်ႈတီႈ 7 လိူၼ်ၼႆႉယဝ်ႉ ဝူင်ႈတၢင်းၼႃႈယဝ်ႉ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉပဵၼ်ဝၼ်းတီႈ 5 ယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ၵိုတ်းထႅင်ႈ 2 ဝူင်ႈပၢႆ ၵႃႈၼၼ်ႉၵူၺ်း ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၶႃႈႁဝ်းတေၵႂႃႇလူႇၵႂႃႇၵၢပ်ႈ ၵႂႃႇဢၢပ်ႇႁူမ်ႈႁွမ်းပွင်ၵၼ် ၵူႈၽႃႇသႃႇ ၵူႈၸိူဝ်ႉၶိူဝ်း တေၵႂႃႇလူႇၵႂႃႇၵၢပ်ႈ ဢၢပ်ႇတင်းမူတ်းတင်းသဵင်ႈ ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 23 ၼႂ်းလိူၼ်ၵရၵတႃးထႆးၼႆႉ တီႈၵျွင်းၸေႇတီႇထၢတ်ႈလွႆငိူၵ်ႈ ဢိူင်ႇၼႃးသၢႆး တူင်ႇဝဵင်းလီ ၸႄႈတွၼ်ႈလမ်းပုၼ်း တီႈပဵၼ်တီႈၶဝ်ႈၵမ်ႇမထၢၼ်း တီႈၵျၢင်ႉတီႈၵမ် တီႈၽႃႇဝၼႃႇ ၶွင်ၶူးဝႃး ဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ သြႃႇလီသြႃႇမျၢတ်ႈ ၸဝ်ႈႁဝ်းပဵၼ်တပႄး ၼင်ႇပၢတ်ႈၼိုင်ႈ ၶွင်ၶူးဝႃး ဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၸဝ်ႈႁဝ်းၶႃႈ ပဵၼ်လၵ်းသမႃးလူင်ၶႃႈ ဢွၼ်ႁူဝ်ထူဝ်းတၢင်း ႁႂ်ႈပီႈၼွင်ႉတႆး လႆႈၶုၵ်းၶူၼ်ႉဝူၼ်ႉဝႆႉ လႆႈႁဵတ်းဢၢင်ႈသၢင်ႈပွင်ၵၢၼ် ၵျွင်းႁွင်ႈဝတ်ႉ ၸေႇတီႇၵွင်းမူး ၸရွပ်ႈသႃလႃး ၸႃႉၸိူဝ်းၼႆႉၶႃႈ။ ႁဵတ်းႁူင်းယႃ သေးယူင်ႇဝႃႈ ႁဵတ်းၵၢၼ်ႁဵတ်းၵျွင်း ႁဵတ်းၵျွင်းၵူၼ်းလမ် ၼင်ႇႁိုဝ်လုၵ်ႈလၢၼ်ၸိူဝ်ႉၶိူဝ်း ၵူႈၸိူဝ်ႉၶိူဝ်း ၵူႈၽႃႇသႃႇ တေလႆႈႁဵၼ်းႁူႉ လွင်ႈတႅမ်ႈလွင်ႈႁေႃး ၼႂ်းၵၢပ်ႈပၢၼ်မိူဝ်ႈၶူးဝႃးၸဝ်ႈႁဝ်းၶႃႈ တင်းသွင်ၸဝ်ႈသွင်ပႃး တိုၵ်ႉၵႂႃႇလႆႈ မႃးလႆႈ တိုၵ်ႉႁဵတ်းလႆႈ ပွင်လႆႈ ၼႂ်းပၢၼ်ၼၼ်ႉ ပီႈၼွင်ႉတႆးႁဝ်းၶႃႈ ႁူမ်ႈႁွမ်းပွင်ၸွမ်းၵၼ်မႃးတႃႇသေႇ။ ပေႃးၸိူင်ႉၼင်ႇၼၼ် မိူဝ်ႈလဵဝ် မီးသင်ႇၶရႁၢၼ်းၸဝ်ႈႁဝ်းၶႃႈ ဢမ်ႇဝႃႈၽူႈၵွၼ်းၵျွင်းၼႄႇ ဢမ်ႇဝႃႈၸဝ်ႈႁဝ်းပဵၼ်ၽၢႆႇဢုပ်ႉပိူင်ႇ ၼႂ်းဢိူင်ႇၼႄႇ ၼႂ်းတူင်ႇဝဵင်းၼႄႇ ၼႂ်းၸႄႈတွၼ်ႈ ဢမ်ႇဝႃႈၽၢႆႇၵူၼ်းလမ် ၽၢႆႇသင်ႇၶႃႇ ပႃးၵၼ်ၵႂႃႇ လူလွမ်လုမ်းလႃး တီႈၶဝ်ႈၵမ်ႇမထၢၼ်း ၵျၢင်ႉၵမ်ၶွင်ၶူးဝႃးၸဝ်ႈႁဝ်းၶႃႈ ၸွႆႈၵၼ်ပတ်းၽဵဝ်ႈမူၼ်ႉမႄး ၵေႃႇတင်ႈၶိုၼ်ႈမႃးပဵၼ်ၵျွင်းၸေႇတီႇထၢတ်ႈလွႆငိူၵ်ႈ ဢိူင်ႇၼႃးသၢႆး တီႈႁဝ်းလႆႈႁူမ်ႈႁွမ်းပွင်ၵၼ်ၵူႈပီပီၶႃႈ။ မိူဝ်ႈလဵဝ်ၵေႃႈ ပဵၼ်ဢၼ်ႁိူဝ်ႈႁိူင်းၶိုၼ်ႈမႃး ၽႂ်ၼႃႇ။ ပေႃးၸိူင်ႉၼင်ႇၼၼ် ၼင်ႇႁိုဝ်ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၸိူဝ်းၸႃႉယူႇၸမ်ယူႇၵႆ တၢၼ်ႇလႂ်ၵေႃႈယဝ်ႉ ဝႃႇသၼႃႇထိုၵ်ႈၵုသူဝ်ႇထိုင် ဢမ်ႇဝႃႈယူႇၸမ်ယူႇၵႆ ၼင်ႇႁိုဝ်တေလႆႈသၢင်ႈပႃႇရမီႇဝႆႉ ၸွမ်းၵၼ် ၼႂ်းပၢၼ်ၵူၼ်း ပဵၼ်တႃႇၼပႃႇရမီႇ။ တႃႇၼပႃႇရမီႇ တေလႆႈမျႃႉထွၵ်ႈမျွၵ်ႈပၼ် ၽူႈလႆႈပဵၼ်ၸဝ်ႈတႃႇၼၸွမ်းၵၼ် တေဢဝ်ၼႆႉၵႂႃႇၼႃႈ တေႁူပ်ႉထူပ်းထိုၵ်ႇၺႃး ယူႇၼႂ်းၵႄႈၵၢင် လွင်ႈၵိၼ် လွင်ႈၼုင်ႈ လွင်ႈဝႆ လွင်ႈၵႂႃႇ လွင်ႈပႆ လွင်ႈၵိၼ် လွင်ႈယမ်ႉ မီးလွင်ႈတၢင်းၸေႇၸုင်ႇၵႂႃႇၼႃႈ။ ပႅၵ်ႉသမ်ႉဝႃႈ ဢူဝ်ႈ ႁဝ်းဢမ်ႇလႆႈယူႇႁိူၼ်းပဵၼ်ပၢၵ်ႇထၢပ်ႈ သိပ်းထၢပ်ႈ သၢဝ်းထၢပ်ႈ ဢမ်ႇလႆႈပဵၼ်ၸဝ်ႈၶွင်ၵႃး ပဵၼ်ၵဝ်ႈလမ်း 10 လမ်းၵေႃႈယဝ်ႉ။ ၵူၺ်းၼႃႇဝႃႈ ႁဝ်းဢမ်ႇလႆႈပဵၼ်ၵူၼ်းၸွၼ်ၵိၼ်ၸွၼ်ယူႇ ဢမ်ႇဢိုပ်းၶဝ်ႈဢိုပ်းၼမ်ႉ ဢမ်ႇလႆႈႁႃတႃႇၵိၼ်တႃႇ ၼၼ်ႉၵွပ်ႈပိူဝ်ႈဝႃႈ ႁဝ်းမီးတၢင်းသတ်ႉထႃး လႆႈသၢင်ႈတႃႇၼပႃႇရမီႇၸွမ်းၵၼ် ပိတ်ႉၸေးဝတ်ႉထုငိုၼ်း တီႈႁဝ်းႁဵတ်းမႃးႁႃလႆႈၼၼ်ႉ မၼ်းမူတ်းမၼ်းသႂ် ဢမ်ႇလႆႈငိတ်ႈဢဝ်ၶွင်ၽႂ်လႂ် ဢမ်ႇလႆႈမၢပ်ႇမႂ်ႇဢဝ်ၶွင်ၽႂ်လႂ်မႃး လႆႈသၢင်ႈတႃႇၼပႃႇရမီႇ ပဵၼ်မၢတ်ႈပဵၼ်မျႃး ပဵၼ်ပူ ပဵၼ် ပဵၼ်မၢတ်ႈပဵၼ်ပျႃး ပဵၼ်မူပဵၼ်ပေ ပဵၼ်ၸိတ်ႉပဵၼ်ၵူမ်း ပဵၼ်ႁဵင်ပဵၼ်ၸွႆႉ မိူၼ်ၼင်ႇပေႃႈလဵင်ႉႁဝ်းၶႃႈ လၢႆတီႈလၢႆတၢင်း ႁူမ်ႈႁွမ်းပွင်မႃးပဵၼ်ႁူဝ်ႁဵင် ဢမ်ႇဢၢၼ်ႇၼႃႇမၸိုဝ်ႈသဵင် ဢမ်ႇႁေႃးၵေႃႈလႆႈ ပေႃႈၸေးလေး မိုဝ်း 10 ၼိဝ်ႉ သႃႇထု ဢၼုမေႃးတၼႃႇ မွင်ၵေႃႉၵေႃႈ ႁူမ်ႈႁွမ်းပွင်မႃးပဵၼ်ႁူဝ်သွင် ပွင်မႃးယဝ်ႉ ဢမ်ႇႁေႃးၵေႃႈလႆႈ ပေႃႈၸေးလေး ၸႃႉၸိူဝ်းၼႆႉ ၼပ်ႉယမ်ၵူဝ်းၵႂၢႆႇမႃး ဢမ်ႇၸႂ်ႈမိူဝ်ႈဝႃးမိူဝ်ႈသိုၼ်းၶႃႈ ယူႇၸွမ်းၵၼ်မႃး ၼပ်ႉယမ်ၵူဝ်းၵႂၢႆႇမႃး ပဵၼ် 5-6 ပီ 10 ပီၵေႃႈမီးယဝ်ႉ။ ပေႃးၸိူင်ႉၼင်ႇၼၼ် သႃႇထု ဢၼုမေႃးတၼႃႇၼေႃႈ။ ၽူႈလႂ်ၸဝ်ႈလႂ် ၵေႃႉလႂ်ၵူၼ်းလႂ် ဢမ်ႇပႆႇတၼ်းလႆႈႁူမ်ႈႁွမ်းပွင်ၵေႃႈ တၼ်းၶိုတ်းယူႇၶႃႈ ဢဝ်ၵႂႃႇႁူမ်ႈႁွမ်းပွင်ဝႆႉ တီႈႁဝ်းၶႃႈၵႂႃႇပူႇၸေႃႇၵူဝ်းၵႂၢႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉၵၼ်ၼေႃႈ ပီႈၼွင်ႉႁဝ်းၶႃႈ။ ဢဝ်ဝတ်ႉထုငိုၼ်း သႂ်ႇထူင်ၼႂ် သႂ်ႇထွင်ႇ သႂ်ႇထူင်ၸႃႇဢဵၵ်ႇ ပိၵ်ႉႁႂ်ႈလီလီ တႅမ်ႈၼႃႇမၸိုဝ်ႈသဵင် ပေႃးတႅမ်ႈပဵၼ်လိၵ်ႈထႆးၵေႃႈ ႁႂ်ႈသႂ်ႇဝႃႈ ပေႃႈၸေးလေးပႃး ပိၵ်ႉထူင်ထွင်ႇႁႂ်ႈလီလီ။ ဢမ်ႇၼၼ် ႁဝ်းမေႃလိၵ်ႈတႆးပႃႇလိ တႆးပၢၼ်ၵဝ်ႇ တႆးပၢၼ်မႂ်ႇ ပဵၼ်ၵၢၼ်သိုပ်ႇသၢၼ် ၽႃႇသႃႇတူဝ်တႅမ်ႈၶွင်ၶိူဝ်းတႆးႁဝ်း တႅမ်ႈဝႃႈ ၸဝ်ႈတႃႇၼ မီးၽႂ်လၢႆလၢႆ မီးပေႃႈထဝ်ႈမႄႈထဝ်ႈ မီးပေႃႈမႄႈၸဝ်ႈၵျေးၸူးတူဝ်ႁဝ်းၼႄႇ တင်းၽူဝ်တင်းမေး လုၵ်ႈလၢင်းလုၵ်ႈလၢၼ် လုၵ်ႈလဵၵ်ႉလုၵ်ႈလႅင်ၶႃႈ သႂ်ႇမႃးပႃး တေပဵၼ်ပုၼ်ႈၽွၼ်းလီဝႃႈ ပၢၼ်ၵူၼ်းလႆႈသၢင်ႈပႃႇရမီႇ လိူဝ်သေႁဝ်းလႆႈမႃးၵိူတ်ႇပဵၼ်ပေႃႈမႄႈလုၵ်ႈၵၼ်ယဝ်ႉ လႆႈသၢင်ႈပႃႇရမီႇႁူမ်ႈႁွမ်းပွင်ၵၼ်သေလႄႈ ပႃႇရမီႇၸႃႉၸိူဝ်းၼႆႉၵေႃႈ တေပဵၼ်ၶူဝ်ငိုၼ်းႁၢဝ်ၶမ်း ၵၢႆႇပၼ်ႁဝ်း တေလႆႈပူၼ်ႉတၢင်းတုၵ်ႉၶယၢပ်ႇၵိၼ်း ယိင်းလႄႈၸၢႆး ၸၢႆးလႄႈယိင်းၵေႃႈ တေလႆႈၽၢတ်ႇယၢၼ် လွင်ႈယေႃးၵႃႇတၢင်းၽၢၼ် ၽေးၶဵၼ်ဢၼ်ႇတရႄႇသေလႄႈ တၢင်းတႄႇတၢင်းတင်ႈ လွင်ႈၼင်ႈလွင်ႈၵိၼ်လွင်ႈၵႂႃႇ ပၢၼ်ၵူၼ်းႁဝ်းၵေႃႈ တေလႆႈၵီႈလိတ်ႈၵႄႈၶႆ မူၼ်ႉမႄးၶွင်ႁဝ်း ႁဝ်းတေလႆႈၶၢမ်ႈပူၼ်ႉ တၢင်းတုၵ်ႉၶယၢပ်ႇၽိုတ်ႇ တၢင်းတုၵ်ႉၶယၢပ်ႇၽၢၼ် လုၵ်ႈလၢၼ်ႁဝ်းၵေႃႈ တေဝႃႈငၢႆႈထွမ်ႇၵႂၢမ်းၵႂႃႇၼႃႈ ပဵၼ်ပုၼ်ႈၽွၼ်းလီၼႃႇၼေႃႈ။ သူးတွင်းထိုင် တီႈၼႃႈၶိင်းၽြႃးသေလႄႈ ၸွင်ႇၵွႆႈဢဝ်မႃးႁူမ်ႈႁွမ်းပွင်လႆႈ မိူၼ်ၼင်ႇၼႂ်းဝဵင်းၵဵင်းမႆႇ ပေႃးဢီႈၼၼ်ႉ တီႈတေၵႂႃႇၵႄႈၵၢင်ဝဵင်းၵဵင်းမႆႇၵေႃႈ ၵႂႃႇႁူမ်ႈႁွမ်းပွင်လႄႈ ပူႇၸေႃႇၵူဝ်းၵႂၢႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၵမ်ႈတႅမ်ႈလႆႈတီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ ပူႇၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈလႆႈတီႈၼၼ်ႈ။ ယဝ်ႉၵေႃႈ ၽၢႆႇဢွၵ်ႇမႄႈၼမ်ႉပိงၵေႃႈ တေၵႂႃႇတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႄႈ တၢင်းတူၵ်းၵူဝ်ပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 သုၼ်ၶေႃႈမုၼ်းဝဵင်းၵုမ်ၵၢမ်လႄႈ ဝဵင်းၵုမ်ၵၢမ် ပႅၵ်ႇပိူင်ႈၵၼ်ၼေႃႈ။ ၶႅၼ်းတေႃႈထွမ်ႇႁႂ်ႈလီလီ ထွမ်ႇႁႂ်ႈတႅတ်ႈတေႃးသေလႄႈ ယႃႇပေၵိုင်ႉၵၢင်ႉလႃႈလီႈႁဵတ်းၵႂႃႇ။ ၵူဝ်ဝႃႈ ပီႈၼွင်ႉတႆးႁဝ်းၶႃႈ ၺႃးပိူၼ်ႈပႅတ်ႉပိူၼ်ႈလႅၼ်သေလႄႈ ၵႂႃႇပူႇၸေႃႇႁူပ်ႉထူပ်းၺႃး ၶွင်တူႉၼေႃႈ။ ၸေႇတၼႃႇၶွင်ၵူၼ်းႁဝ်း မီးၵၢင်ဝၼ်းၵေႃႈ တေလႆႈမီးၵၢင်ၶိုၼ်း၊ မီးလုၵ်ႈလိူၼ်ၵေႃႈ တေလႆႈမီးလုၵ်ႈလႅတ်ႇ၊ မီးငိုၼ်းတူႉၵေႃႈ တေလႆႈမီးငိုၼ်းတႄႉ၊ မီးငိုၼ်းတႄႉၵေႃႈ တေလႆႈမီးငိုၼ်းတူႉ။ ပေႃးၸိူင်ႉၼင်ႇၼၼ် ၵူဝ်ဝႃႈ ပီႈၼွင်ႉႁဝ်းၶႃႈ လႆႈၵႂႃႇငၢမ်ႇၵမ်ႉထွၵ်ႈပၼ် ႁႂ်ႈၵူၼ်းၸိူဝ်းၸႃႉ ပိူၼ်ႈဢဵၼ်ဢၢၼ်းတီႈတေပႅတ်ႉၵိၼ်လႅၼ်ၵိၼ်ၼႄႇ ၸႃႉၸိူဝ်းၼႆႉ မိူၼ်ၼင်ႇႁဝ်းၶႃႈ ၵႂႃႇငၢမ်ႇၵမ်ႉထွၵ်ႈပၼ်ပိူၼ်ႈ ႁႂ်ႈပိူၼ်ႈလႆႈၽိတ်းလႆႈပိူင်ႈ လႆႈလိူင်ႈလႆႈၵိူင်း လႆႈမိူၵ်ႈလႆႈလိူင်ႈၵႂႃႇၼႃႈ ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ႁႂ်ႈၵႂႃႇပူႇၸေႃႇၶွင်တႄႉတႄႉၼၼ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ်ၼၼ်ႉ တေလႆႈၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇ တီႈပိူၼ်ႈမီးလေႃႉမႃႉ တီႈမီးငဝ်းမႆႉၺွင်ႇၼမ်ၼမ် ဝၢႆႇၼႃႈၶဝ်ႈ လုၵ်ႈတီႈ 5 ႁွင်ႈတီႈ 5 ပေႃးၶဝ်ႈၵႂႃႇတၢင်းၼႂ်းပုၼ်ႉ ဢၼ်ၼၼ်ႉဢမ်ႇၸႂ်ႈ ပီႈၼွင်ႉႁဝ်းၶႃႈၼေႃႈ။ မွင်ၵေႃႉၵေႃႈ လႆႈၵႂႃႇၽိတ်းတီႈၽိတ်းတၢင်း ၺႃးပိူၼ်ႈပႅတ်ႉပိူၼ်ႈလႅၼ် ဢေးလူၼႃႇ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ႁႂ်ႈပူႇၸေႃႇၶွင်တႄႉတႄႉၵေႃႈ တီႈလုၵ်ႈတီႈ 5 ႁွင်ႈတီႈ 5 ၵႃႈၼၼ်ႉၵူၺ်းၶႃႈ။ တၢင်းလမ်းပုၼ်း ဝၢၼ်ႈထီႉ ဝၢၼ်ႈထႃး ဝၢၼ်ႈႁူင်ႈ ပီႈၼွင်ႉတၢင်းဝၢၼ်ႈမႃႉ လွႆတီႈ ဢႃႇၵူႇမႃႇ ၼႂ်းဝဵင်းလမ်းပုၼ်း ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းလႄႈ ပူႇၸေႃႇၵူဝ်းၵႂၢႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် လႆႈတီႈဝၢင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇ တီႈၼၼ်ႈတီႈလဵဝ်ၶႃႈ။ တၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း ယူႇတီႈၵျွင်းဝတ်ႉၽြႃးထၢတ်ႈသီၸွမ်တွင်း ၼွၵ်ႈဝၢင်းၵျွင်း တၢင်းၸၢၼ်းတၢင်းတႂ်ႈ တီႈသႅင်ႇၵႃႇၽီႇ တီႈၼၼ်ႈတီႈလဵဝ်ၶႃႈဢေႃႈ။ တၢင်းလွႆတဝ်ႇ တၢင်းႁွတ်ႈ ယူႇတီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူဝ်ၸၼ် တၢင်းတႂ်ႈႁူင်းယႃသီႇယုင်ႇ ႁွတ်ႈႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ ႁူမ်ႈႁွမ်းၽွင်း ပိတ်ႉၸေးဝတ်ႉထု ငိုၼ်းၵေႃႈလႆႈတီႈၼၼ်ႈ။ တၢင်းမႄႈလိမ်း မႄႈတႅင် မႄႈတမၢၼ်း ပေႃးၺႃးတၢင်းသၢမ်ၽႄ ၾႆးၶဵဝ်ၾႆးလႅင် ငွၵ်းၵႂႃႇတၢင်းၽၢႆၼမ်ႉလူင် ၶိုၼ်ႈမႄႈငတ်ႉ ပူၼ်ႉႁူင်းယႃၵႂႃႇ တေၵႂႃႇၺႃး တၢင်းၽႄၾႆးလႅင် ၽႅပ်ႉမႅပ်ႈတီႈၵျေႃႇလႄး ပူၼ်ႉၾႆးလႅင် ၽႅပ်ႉမႅပ်ႈတီႈၵျေႃႇလႄး ၵႂႃႇထႅင်ႈဢိတ်းလဵဝ် တေၺႃးႁူင်းပွႆႇသဵင် သဝ်လဵၵ်းႁူင်းပွႆႇသဵင် ၶိုၼ်ႈသုင်သုင်ဢႃႈ ၶဝ်ႈၵႂႃႇတီႈၼၼ်ႈၶႃႈ။ တီႈၼၼ်ႈပိူၼ်ႈႁွင်ႉဝႃႈ ႁိူၼ်းပေႃႈလဵင်ႉတွင် ဝၢၼ်ႈၵျေႃႇလႄး ပုၵ်ႈၸေႃႇလႆႈတီႈၼၼ်ႈ ႁူမ်ႈႁွမ်းၽွင်း ပိတ်ႉၸေးဝတ်ႉထု ငိုၼ်းၵေႃႈလႆႈတီႈၼၼ်ႈ ၼမ်ၼမ်ဢေႇဢေႇ ဢဝ်ၵႂၢမ်းၸေႇတၼႃႇပဵၼ်လႆႈ။ ပၢၼ်ၵူၼ်းႁဝ်းလႆႈပွင်ၵၢၼ်လီ ၵွင်မူးၵုသူဝ်ႇ လႆႈသၢင်ႈပႃႇရမီႇယဝ်ႉ မိူၼ်ၼင်ႇၵႃႈပၢၼ်ပုတ်ႉထၵေႃးတမ ၽြႃးပဵၼ်ၸဝ်ႈ တီႈလႆႈမီးသထေးတင်း မႁႃႇသထေးလူင်တင်းၵဝ်ႈၵေႃႉၼႃႇ ပီႈၼွင်ႉႁဝ်းၶႃႈ ပိူၼ်ႈလႆႈၵမ်ႉထွၵ်ႇ ပုတ်ႉထၽႃႇသႃႇ ပုတ်ႉထသႃႇသၼႃႇ ႁဵတ်းႁႂ်ႈ ပုတ်ႉထၽႃႇသႃႇ ပုတ်ႉထသႃႇသၼႃႇ လႆႈႁိူဝ်ႈႁိူင်းပိူင်းသႂ်မႃး တေႃႇပေႃးထိုင် 2566 ပီၼႆၶႃႈ။ 2566 ပီ ထိုင်ဝၼ်းမိူဝ်ႈၼႆႉ။ ပေႃးၸိူင်ႉၼင်ႇၼၼ် ၽွၼ်းလီၼႂ်းပၢၼ်ၵူၼ်းႁဝ်း ၼင်ႇႁိုဝ်ႁဝ်းၶႃႈတေပဵၼ်ပုၼ်ႈၼိုင်ႈ တႃႇတီႈတေငၢမ်ႇထွၵ်ႇ ပုတ်ႉထၽႃႇသႃႇ ပုတ်ႉထသႃႇသၼႃႇ ႁႂ်ႈပုတ်ႉထသႃႇသၼႃႇ တေလႆႈႁိူဝ်ႈႁိူင်းပိူင်းသႂ်ၵႂႃႇၼႃႈ တေႃႇပေႃးထိုင် 5000 ပီမိူင်း 5000 ပီ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် သထေးယႂ်ႇလူင် မႁႃႇသထေး တင်းၵဝ်ႈၵေႃႉ ပိူၼ်ႈၵေႃႈပဵၼ်တီႈတႅၵ်ႇတီႈတူၺ်း ဢွၼ်ႁူဝ်ထူဝ်တၢင်း ႁဵတ်းမႃးဢွၼ်တၢင်းႁဝ်းယဝ်ႉ ႁဵတ်းႁႂ်ႈသထေး မႁႃႇသထေး ၸႃႉၸိူဝ်းၼႆႉ ပိူၼ်ႈၵေႃႈလႆႈပဵၼ်သထေး ယူႇတၢင်းမိူင်းဢိၼ်ႇတလီယႃးပုၼ်ႉ လုၵ်ႈလၢင်းလုၵ်ႈလၢၼ်ပိူၼ်ႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ပဵၼ်ၽွၼ်းလီၶွင်ပီႈၼွင်ႉတႆးႁဝ်းၼေႃႈ ႁူမ်ႈႁွမ်းပွင်တၼ်းၶိုတ်းယူႇၶႃႈ။ မိူဝ်ႈၼႆႉပဵၼ်ဝၼ်းပုတ်ႉထႁူး ဝၼ်းပုတ်ႉတီႈ 5 လိူၼ်ပီႈၼွင်ႉတႆး တင်းမိူင်းတႆးလႄႈမိူင်းထႆး ပဵၼ်လိူၼ် 8 ပထမလွင်ႈ 3 ၶမ်ႈ ပဵၼ်လိူၼ် 8 လွင်ႈယဝ်ႉၶႃႈ ပီႈၼွင်ႉႁဝ်းၶႃႈ။ ဢမ်ႇၸႂ်ႈလိူၼ် 7 ၼေႃႈ။ မွင်ၵေႃႉၵႂႃႇထွမ်ႇၵႂႃႇယိၼ်း ဢလူဝ်းလူဝ်း ပဵၼ်ဢၼ်လီဢေးလူၼႃႇ ပီႈၼွင်ႉႁဝ်းၶႃႈ။ မွင်ၵေႃႉဝႃႈပိူၼ်ႈၶဝ်ဝႃႈဝႃႈ မွင်ၵေႃႉပိူၼ်ႈတိုၵ်ႉဝႃႈလိူၼ် 7 ဝႃႈၼႃႇ ၸႃႉၸိူဝ်းၼႆႉ လႃႈလီထွမ်ႇၵႂႃႇ။ ပေႃးၸိူင်ႉၼင်ႇၼၼ် ယွၼ်းဢၵူဝ်းယႂ်ႇယႂ်ႇၼမ်ၼမ် လုၵ်ႈလၢၼ်ပီႈၼွင်ႉတႆး သြႃႇသမႃး ၽူႈၶႅၼ်ႇၽူႈလူင်ႉလႅၼ်ႇၼေႃႈ ဢၼ်လႂ်ဢမ်ႇၸိုဝ်ႈဢမ်ႇၸႂ်ႈ ယႃႇပေဢဝ်ၽိုၼ်ၽႄပျႃးၼႄပၼ်ၵၼ်။ ၸႂ်ၶွင်ၵူၼ်းဢၼ်ဝႃႈၼၼ်ႉ မွင်ၵေႃႉၵေႃႈ ပိူဝ်ႈဝႃႈၸႂ်ၼၼ်ႉ လႆႈၺႃးပိူၼ်ႈႁႅမ်ပိူၼ်ႈငႅၼ်းမႃးၼႆလႄႈ ႁဵတ်းႁႂ်ႈၵူၼ်းၵေႃႉၼၼ်ႉ ၸႂ်ၼၼ်ႉၵေႃႈ မၼ်းမိူၼ်ၼင်ႇၵူၼ်းထမ်ႇမတႃႇ တႃႇတီႈတေ ၽိုၼ်ၽၢဝ်ႇၽိုၼ်ၽႄ လွင်ႈၶၢဝ်ႇငၢဝ်း တၢင်းတီႈလီ တၢင်းၵျၢင်ႉလီၵမ်လီ မွင်ၵေႃႉၵေႃႈ ၵႂႃႇဢဝ်ယိူင်းဢဝ် တၢင်ႇဝၢၼ်ႈတၢင်ႇမိူင်းသေလႄႈ မႃးၽိုၼ်ၽႄပၼ်ပီႈၼွင်ႉတႆးႁဝ်း မၼ်းၸႂ်ၸၢမ်ႇထုင်းပီႈၼွင်ႉတႆးၼႆလႄႈ တၢင်းၵျၢင်ႉၵမ်မၼ်း လႆႈၽိတ်းလႆႈပိူင်ႈၵႂႃႇ။ ဢၼ်လႂ်လီသျႄး ဢၼ်လႂ်ဢမ်ႇလီသျႄးၵေႃႈ ၸႂ်ႉပိင်ႇၺႃႇၺၢၼ်ႇ ဝူၼ်ႉႁႂ်ႈလီလီၼေႃႈ လုၵ်ႈလၢၼ်ပီႈၼွင်ႉတႆး ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ။ မိူဝ်ႈၼႆႉပဵၼ် 3 ၶမ်ႈ သုၵ်ႈမိုဝ်းပႂ်ႉၵိၼ် လၢင်ႉမိုဝ်းပႂ်ႉၵိၼ် ပဵၼ်ၽွၼ်းလီၼႃႇၶႃႈ။ ပဵၼ်ဝၼ်းၵေႃႈလီ ၶမ်ႈၵေႃႈမႅတ်ႈ ၶိင်ႇၵေႃႈထုၼ်း ထုၼ်းတၢင်းမိူင်းတႆးလႄႈမိူင်းထႆး။ ၵူၺ်းၼႃႇဝႃႈ ပုတ်ႉထႁူး ၶိူဝ်းတႆးႁဝ်းၶႃႈ ပိူၼ်ႈလႄႇၵၼ်ႁဵတ်းႁႅၵ်ႈ လွင်ႈမင်ႇၵလႃႇလီ ၵဵဝ်ႇလူၺ်ႈလွင်ႈ မႃႇသႃႇၼေႃႈ ပွႆႇဢမင်ႇၵလႃႇၶႃႈ။ မႃႇသႃႇ ပၢင်သွမ်းၽင်ၽီၽဝ်ၽီ လဵင်ႉၽီလဵင်ႉၸဝ်ႈ တီႈယုၵ်ႉယွင်ႈၽိုၼ်ၶူး ပုတ်ႉထႁူး ပိူၼ်ႈလႄႇၵၼ်ငိူင်ႉဝႄႈၶႃႈ။ မိူဝ်ႈၼႆႉ တၢင်းတီႈဢမ်ႇလီ တူၵ်းသႂ်ႇတီႈႁိူၼ်းပႃးထႅင်ႈ ဢမ်ႇလီတေၸႃႉပုၵ်းႁိူၼ်းမႂ်ႇ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းဢဝ်ၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇတၢင်းႁွင်ႇတၢင်းၼိူဝ် ၽီလူင်ယူႇတၢင်းၼိူဝ်ၶႃႈ မၼ်းမူၺ်ႉလွင်ႈၶုၼ်ၼၢင်း ဢမ်ႇလီတေၸႃႉဢၢပ်ႈဢႃႇၼႃႇ လႅၵ်ႈလၢႆႈဢႃႇၼႃႇ ဢွၵ်ႇတိုၵ်းဢွၵ်ႇယိုဝ်း ဢမ်ႇလီႁဵတ်းၶႃႈ။ မိူဝ်ႈၼႆႉပဵၼ်ဝၼ်းၽီၵိၼ်ၵႂၢႆးဢေႃႈ ဢမ်ႇလီတေၸႃႉ သိုဝ်ႉၵႂၢႆးမႃးလဵင်ႉ သိုဝ်ႉၽၢၵ်ႇပိူၼ်ႈလဵင်ႉ ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ပဵၼ်ဝၼ်းမႁႃႇသတေႃးၵ ဢဝ်ၼၢင်းယိင်းငိူဝ်ႈမႃးပဵၼ်မေး မိူဝ်ႈၼႆႉဢမ်ႇလီတေၸႃႉ တေၼႃႈႁိူၼ်းတႃယေး တေႃႇၶူဝ်းလဵင်းယူႇၵိၼ်ၵၼ် သွင်မင်ႇၵလႃႇၵူပ်ႉၵူႈ ဢမ်ႇလီႁဵတ်းၶႃႈ မိူဝ်ႈၼႆႉၼေႃႈ။ ပေႃးၸိူင်ႉၼင်ႇၼၼ် ထုင်ႉတၢင်းႁၢင်ႈလီၶိူဝ်းတႆး တေတေၼႃႈႁိူၼ်းတႃယေး ဢဝ်ၵၼ်ပဵၼ်ၽူဝ်ပဵၼ်မေးၼႄႉ ပုၵ်းႁိူၼ်းပုၵ်းယေး ၶိုၼ်ႈယူႇႁိူၼ်းမႂ်ႇ ပုၼ်ႉၼေႃႈ ဝၢႆးဢွၵ်ႇဝႃႇ လိူၼ် 12 မႂ်ႇပုၼ်ႉ ၸင်ႇၵွႆႈႁဵတ်းၵၼ် ပီႈၼွင်ႉႁဝ်းၶႃႈ ယိူၼ်ႉဢဝ်ၼေႃႈ။ မိူဝ်ႈၼႆႉ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃႇၶူၼ်ႁူဝ် ငေႃးၶူၼ်ႁူဝ် ငိူင်ႉဝႄႈ ဢမ်ႇပႆႇလီတေၸႃႉႁဵတ်းၶႃႈ။ ၵူၺ်းၼႃႇဝႃႈ ဢၼ်လႂ်တီႈမၼ်းပဵၼ် မင်ႇၵလႃႇလီ မင်ႇၵလႃႇမႅတ်ႈ ႁဵတ်းႁႂ်ႈႁူပ်ႉထူပ်းမိူဝ်ႈၼႆႉ ပဵၼ်ၶႅမ်ႉလီတွၼ်းၼႃႈ ပီႈၼွင်ႉႁဝ်းၶႃႈ သိုဝ်ႉသတ်းမႃးလဵင်ႉ တေၸႃႉဢဝ်သတ်းၶဝ်ႈၶွၵ်ႈၶဝ်ႈလဝ်ႈ ၶႅမ်ႉလီၼႃႇၶႃႈ။ ငိူင်ႉဝႄႈၵႂၢႆးမဵဝ်းလဵဝ် မိူဝ်ႈၼႆႉၼေႃႈ။ ၶိင်ႇၼႃႇလီႇၵွင်မွင်း ယၢမ်းမျၢတ်ႈ ၶိတ်ႉတူၵ်းသႂ်ႇ ၼင်ႇၽၢတ်ႇ 24 ၸုဝတေဝီႇ ယၢမ်း ယၢမ်းတီႈပဵၼ်မင်ႇၵလႃႇ တႃႇယွၼ်းတၢင်းၸွႆႈထႅမ် တေႃႇသြႃႇသမႃး ၽူႈယႂ်ႇၵူၼ်းလူင် ၽူႈၶႅၼ်ႇၽူႈလူင်ႉလႅၼ်ႇ ၽူႈၵေႇၽူႈၵၢင်ႉ ဢုၵ်ႉၵထ ပေႃႈလဵင်ႉမႄႈလဵင်ႉ ၸႃႉၸိူဝ်းၼႆႉ ပၢင်ဢွၼ်လပ်းၽွႆး ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၵိုၵ်းၼိူဝ်ႉၵိုၵ်းတူဝ် ႁႂ်ႈပိူၼ်ႈမဵတ်ႉတႃႇဢီးလူတေႃႇႁဝ်း မိူၼ်ၼင်ႇသိူဝ်မဵတ်ႉတႃႇတေႃႇဝူဝ်း ႁႂ်ႈၵိၼ်ၼမ်ႉၼူမ်း မီးဢသၢၵ်ႈသႂ်ၸႃႇၵႂႃႇၼႃႈ၊ မိူၼ်ၼင်ႇမႅဝ်းမဵတ်ႉတႃႇတေႃႇၼူ တၢၼ်ႇလီတီႈၵိၼ် ၺွပ်းၵိၼ် ႁႅမ်ၵိၼ် မီးမဵတ်ႉတႃႇ ႁႂ်ႈၵိၼ်ၼမ်ႉၼူမ်း မီးဢသၢၵ်ႈသႂ်ၸႂ်ၵႂႃႇၼႃႈ၊ ဢဝ်ၵိုၵ်းၼိူဝ်ႉၵိုၵ်းတူဝ်သေလႄႈ ပၢင်ဢဝ်ၽယွင်းဝႃႇၸႃႇ သထေးႁိူၼ်းယေးငိုၼ်းၶမ်းၼမ် တႃႇသီႇသူပ်း သူပ်းတေမေႃဢႃႇၼႃႇ တေမေႃယုမ်ႉ ၼမ်ႉဢုပ်ႇၵႂၢမ်းတၢင်းလၢတ်ႈ တေပႃးႁဝ်း ယူႇလီမၢၵ်ႈမီးၵႂႃႇၼႃႈ။ ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း ၼႂ်းၶူင်းၵၢင်ၵမ်ႇၽႃႇလေႃးၵ ပဵၼ်ၽွၼ်းလီၽွၼ်းၵျႃႉ ပိူၼ်ႈတေမဵတ်ႉတႃႇတေႃႇႁဝ်း။ ၼၼ်ႉၵွပ်ႈပိူဝ်ႈဝႃႈ ႁဝ်းၵူဝ်းၵႃႇၺႃး သၢႆၽိူၵ်ႇသၢႆၶၢဝ် မႁႃႇမဵတ်ႉတႃႇယႂ်ႇလူင်။ မွင်ၵေႃႉ ၺႃးမေးၶီႈလႃႇၶီႈထႃႉဝႃႈ ၽူဝ်ၶီႈလႃႇၶီႈထႃႉ ၶီႈပွင်ႉယူႇတႃႇသေႇ ပေႃးလႆႈတႃးၽယွင်း ဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ်ယဝ်ႉ မၼ်းတၢၼ်ႇလီလႃႇထႃႉပွင်ႉ ဢမ်ႇလႃႇဢမ်ႇထႃႉဢမ်ႇပွင်ႉဢဝ်ၶႃႈ။ ၶုၵ်းၶူၼ်ႉဝူၼ်ႉလႆႈဝႃႈ ၵႂၢမ်းၼႆႉ မၼ်းပဵၼ်ပုၼ်ႈၽွၼ်းလီလူးၼႆ ဢမ်ႇတၢၼ်ႇလီၵိၼ်လႃႇထႃႉႁင်းၽႂ်လႂ်လူးၼႆ။ ၵမ်းၼၼ်ႉၵေႃႈ ဝႃႇၸႃႇၼမ်ႉၵႂၢမ်း တေဢုပ်ႇတေလၢတ်ႈ လွင်ႈလႂ်ဢွၵ်ႇသူပ်းမႃး ပိူၼ်ႈၵေႃႈတေဝူၼ်ႉ ဝူၼ်ႉယဝ်ႉၸင်ႇၵွႆႈႁဵတ်း ဝူၼ်ႉယဝ်ႉၸင်ႇၵွႆႈလၢတ်ႈ ၼၼ်ႉပဵၼ်ပုၼ်ႈၽွၼ်းလီၼႆလႄႈ ထိုင်လႆႈဢဝ်မႃးပိုၼ်ၽႄႈမွၵ်ႇလၢတ်ႈပၼ် ႁႂ်ႈပီႈၼွင်ႉႁဝ်းၶႃႈ လႆႈၼပ်ႉယမ်ၵူဝ်းၵႂၢႆးၵၼ် ၵႂႃႇပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်တီႈလႂ် တွင်ႈထၢမ်တီႈၼၼ်ႈ ၶွင်တႄႉတႄႉ ဢမ်ႇဝႃႈတၢင်းမိူင်းတႆးလႄႈ မိူင်းထႆး ၽယွင်းဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ်ၶႃႈ။ ယုၵ်ႉမိူဝ်ႈၼႆႉ ၶိတ်ႉတူၵ်းသႂ်ႇၼင်ႇပၢတ်ႈသီႇ ၸိုဝ်ႈဝႃႈ ဢုတ်ႉတမယုၵ်ႉ ယုၵ်ႉၵႂႃႇယုၵ်ႉမႃး တေလႆႈၽွမ်ႉၽဵင်ႇၸေႉၸုင်ၵႂႃႇၼႃႈ ၶၢႆႉတီႈယူႇတီႈၵိၼ်တီႈသဝ်း မိူဝ်ႈၼႆႉလႆႈၶႃႈ။ ၶၢပ်ႈၶူဝ်ၵုၼ်ႇ ဢၼ်လႂ်တီႈမၼ်းလႆႈၶၢႆသေပွၵ်ႈ ယုၵ်ႉၶၢႆၶႃႈ တေပဵၼ်ပုၼ်ႈၽွၼ်းလီၶႃႈ။ ၶၢႆႉတီႈယူႇတီႈၵိၼ် ၵႂႃႇယူႇတီႈမႂ်ႇ ႁႂ်ႈတႆႈတဵၼ်းႁွမ် ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းပႃးၶႃႈ။ ၶႂၼ်ၽႂ်ပၢႆႈမိူဝ်ႈၼႆႉ ႁွင်ႉၶႂၼ် ၶႂၼ်ၵေႃႈမႃး ပေႃးလွင်ႈၽုၵ်ႇသွမ်ႈ ဢဝ်မွၵ်ႇဢဝ်လူင် လႆႈလီၼႃႇၶႃႈ မိူဝ်ႈၼႆႉၼေႃႈ။ ယဝ်ႉၵေႃႈ တႆႈတဵၼ်းႁွမ် ၸဝ်ႈၶုၼ်သိၵျႃး 16 လႅမ်ႈ လၢတ်ႈၼႂ်းတိုၵ်းၼႂ်းလွၵ်းပႃး ပဵၼ်ဝၼ်းဢႃႇၼႃႇယႂ်ႇၶႃႈ မိူဝ်ႈၼႆႉ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ် မၢၵ်ႇႁူဝ်ၶႅပ်းတိၼ် လႆႈလီၶႃႈ၊ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ လႆႈလီၶႃႈ။ မိူဝ်ႈၼႆႉ ပဵၼ်ဝၼ်းႁူဝ်ဢွၵ်ႇဢေႃႈ တေၸႃႉၽုၺ်ႇၸိူဝ်ႉၶူဝ်းၵုၼ်ႇ တေၸႃႉၵႃႉၶၢႆၶူဝ်းၵုၼ်ႇ ၸႃႉၸိူဝ်းၼႆႉ ပဵၼ်ဢၼ်ၶႅမ်ႉလီတွၼ်ႈၼႃႈ။ မိူဝ်ႈၼႆႉ ပီႈၼွင်ႉႁဝ်းၶႃႈ ၸိူဝ်းၸႃႉတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် မိူဝ်ႈၼႆႉ ဢဝ်လႅမ်ႈၸေႈၽိူၵ်ႇသထေး ယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း၊ မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းၶျႆးပရႃႇၵၢၼ် မိူင်းၽၢင် တီႈလႆႈၵႂႃႇပုၵ်ႈၸေႃႇၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ်လႄႈ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ပိတ်ႉၸေးဝတ်ႉထုငိုၼ်း ဝႆႉတီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၵူၺ်းၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မီးဢၢႆတႃတွၼ်းဝဵင်းဝၢႆး ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ၶွင် ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး၊ မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈလူး ႁဵတ်းဢီႈသင်လီဢေႃႈ၊ ဢမ်ႇလီႁဵတ်းဢီႈသင်ၶႃႈ၊ တေသိုဝ်ႉလူတ်ႉလႃးၵႃးၶီႇလႆႈဝၼ်းလႂ်ဢေႃႈ၊ ဢွၵ်ႇတႃႈပႆတၢင်းၵႆလႆႈဝၼ်းလႂ်ၶႃႈ၊ လဵင်ႉၸဝ်ႈတီႈၸဝ်ႈတၢင်းၶႃႈလူး လႆႈဢေႃႈ။ ၵမ်းမႃးႁူပ်ႉထူပ်းၺႃးၵၼ်ထႅင်ႈ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ် ထွမ်ႇတႄႇဢဝ်ငဝ်းတေႃႇထိုင်ပၢႆၶႃႈ။ မိူဝ်ႈၼႆႉၵွပ်ႈပိူဝ်ႈဝႃႈ ဢဝ်ၵႂၢမ်းၶွင်ၸၢႆးလၢဝ်ပိူင် ၼႂ်းၶႅပ်းၵႂၢမ်းပုၵ်ႈဝႃႈ ငႃလၢႆးလူင် 500 ၵူၺ်းၼႃႇဝႃႈ ပိူၼ်ႈႁွင်ႉၵူပ်ႉၵူႈၵၼ်တင်းၼၢင်းလၢဝ်ငိုၼ်းၶႃႈ။ ၵမ်းၼႆႉႁဝ်းၵေႃႈမႃးထွမ်ႇငိၼ်းၼၢင်းလၢဝ်ငိုၼ်း ႁွင်ႉဝၢၵ်ႇဝႆႉဝႃႈ မွၵ်ႇလူင်လဵဝ် မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်ၶႃႈ။ မႂ်ႇသုင်ၶႃႈ ႁဝ်းပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ မွၵ်ႇဢၼ်တီႈမႃးၼႆႉ တႃႇတူဝ်ၽိုင်ႈမႅင်းၶဝ် တေတွၼ်း မုင်ႈမွင်းသူးတွင်းႁွင်ႉ ၽူႈၶၢဝ်ယူႇ ၵေႃႈတေယုမ်ႇၸႂ် ၵေႃႈမႃးႁပ်ႉဢမ်ႇမီး ၵွပ်ႈႁဝ်းတိုၵ်ႉတုၵ်ႉတဵမ် ၽိုင်ႈမႅင်းဢၼ်ယုမ်ႇၸႂ် ႁႂ်ႈတၼ်းမီးၽႂ် မီး လၢႆ ၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249 ၶႃႈၼေႃႈ။ ၼၢင်းလၢဝ်ငိုၼ်း လေႃႇမူၼ်ႈတူၼ်ၸႂ် မွၵ်ႇလူင်လဵဝ်ၶႃႈ မွင်ၵေႃႉၸွင်ႇႁၼ်ၶႃႈ။ ဢလူဝ်း ၵိူတ်ႇပဵၼ်ၵူၼ်းမူၼ်ႈပဵၼ်ႁၢင်ႈ ႁၢင်ႈလီၵေႃႈႁၢင်ႈလီ လဝ်းၵေႃႈလဝ်း ၵူၺ်းၼႃႇ ဢမ်ႇမီးၽႂ်ယၵ်ႉတူၺ်းတႃႇတီႈတေမႃးၵဝ်းဢဝ်ပဵၼ်ၽူဝ်ပဵၼ်မေးၵၼ်လႆႈ ၵွပ်ႈဢီႈသင်လႃႇ ၵုသူဝ်ႇဝႃႇသၼႃႇပၢၼ်ပဵၼ်ၵူၼ်း ဢမ်ႇလႆႈထၢပ်ႇထႅင်ႈ ႁဵတ်းႁႂ်ႈဝႃႇသၼႃႇ မီးၼႃႈႁိူၼ်းတႃယေးၵေႃႈဢမ်ႇလႆႈ ဢဝ်ပႅတ်ႈဢဝ်ပႅတ်ႈၵႂႃႇ ဢမ်ႇမီးတၢင်းမၼ်ႈၵိုမ်းသေပွၵ်ႈ လႆႈပဵၼ်မၢဝ်ႇလူင်သၢဝ်လူင် လႆႈပဵၼ်ပေႃႈႁၢင်ႈမႄႈႁၢင်ႈၵၼ်ၵႂႃႇပႅတ်ႈ လႆႈပဵၼ်ပေႃႈမၢႆႈမႄႈမၢႆႈၵၼ်ၵႂႃႇပႅတ်ႈ ၼၼ်ႉၵွပ်ႈပိူဝ်ႈၵုသူဝ်ႇလႄႈဝႃႇသၼႃႇပၢၼ်ပဵၼ်ၵူၼ်း ပီႈၼွင်ႉႁဝ်းၶႃႈ။ မိူၼ်ၼင်ႇၼၢင်းလၢဝ်ငိုၼ်း လႆႈႁွင်ႉဝႆႉၼႃႇ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ပၢၼ်ပဵၼ်ၵူၼ်း မိူဝ်ႈၽွင်းယၢမ်းလႆႈမီး ၶၢဝ်းတၢင်းလႆႈသၢင်ႈပႃႇရမီႇ ယႃႇလိုမ်းၶႃႈ။ တႃႇၼပႃႇရမီႇ သီႇလပႃႇရမီႇ ၽႃႇဝၼႃႇပႃႇရမီႇ ပဵၼ်တၢင်းတီႈၽဵဝ်ႈသဵၼ်ႈတၢင်း ၶိုၼ်ႈယႂ်ႇၵတ်းယဵၼ် ၶွင်ၵူၼ်းၵေႃႉလႂ်ၵေႃႉၼၼ်ႉ ၽူႈလႂ်ႁဵတ်းၽူႈၼၼ်ႉလႆႈ ၵေႃႉလႂ်ၶႆႈၵေႃႉၼၼ်ႉၵေႃႈၺႃး ၵေႃႉလႂ်ၵျိူဝ်းၸႃး ၵေႃႉၼၼ်ႉၵေႃႈတေလႆႈၺႃးသႅင်ၽႆးတၢင်းမဵတ်ႉတႃႇတြႃး ထွင်ပိူင်းပၼ်ၼမ်ႉၵၢမ်ႇ ၵျူဝ်းၸတႃႇဝႃႇသၼႃႇ တေႁိူဝ်ႈႁိူင်းတူဝ်တွၼ်းၵႂႃႇၼႃႈ။ မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇ ၸွမ်းၸဝ်ႈတႃႇၼ ၸဝ်ႈဝေႇယႃႇဝိၸ်ႉၸ ၸဝ်ႈတၵႃး ဢၼ်ၼႆႉၵေႃႈ ၸိုဝ်ႈဝႃႈ ဢႃးၽူင်ၶႃႈ။ ဢူဝ်း ၼႆႉပိူၼ်ႈႁူမ်ႈႁွမ်းပွင်ၵၼ် ၵူႈပၢတ်ႈပၢတ်ႈ ၵူႈပီပီၶႃႈ။ ဢႃးၽူင် ၸႆးၽိၺ်ႇၺေႃး ၽၢတ်ႇ ႁူမ်ႈလူၺ်ႈၼႃႈႁိူၼ်းတႃယေး တၢင်းပၢင်ပွႆး ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝတ်ႉထု ငိုၼ်းသၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃးထႅင်ႈ 550 ဝၢတ်ႇ ပုၼ်ႈၼိုင်ႈၵေႃႈ သၢင်ႈဝႆႉႁဵတ်းဝႆႉ ၸၢတ်ႈၼႆႉၸၢတ်ႈၼႃႈ ပုၼ်ႈၼိုင်ႈ လူႇၵၢပ်ႈဢၢပ်ႈပၼ် မႄႈၸႂ်ၼၢင်း ဢၼုမေႃးတၼႃႇသႃႇထုၶႃႈ။ ဢၼုမေႃးတၼႃႇသႃႇထု ၸွမ်းၸိုဝ်ႈဝႃႈ ၸၢႆးၼေႃႇ ၼၢင်းၼူၼ်း တၢင်းပၢင်ပွႆးၶႃႈ။ ႁူမ်ႈပဵၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝတ်ႉထု ငိုၼ်းပဵၼ်ၸဝ်ႈတႃႇၼ လူႇတဵၼ်းၶဝ်ႈဝႃႈ ၸွမ်းၵၼ်ထႅင်ႈ 1001 ဝၢတ်ႇ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇၶႃႈ။ ဢၼုမေႃးတၼႃႇသႃႇထု ၸွမ်း ၸိုဝ်ႈဝႃႈ ဢၢမ်းၶႃႈ ၵူတ်ႉၶမ်း တၢင်းပၢင်ပွႆး ၼႆႉပိူၼ်ႈၵေႃႈ ႁူမ်ႈႁွမ်းပွင်ၵူႈပီပီဢႃႈၶႃႈ။ ၼႆႉပီႈၼွင်ႉႁဝ်းၶႃႈ ပဵၼ်ၸဝ်ႈတႃႇၼ လူႇတဵၼ်းၶဝ်ႈဝႃႈၸွမ်းၵၼ် ပဵၼ်ဝတ်ႉထုငိုၼ်း လႆႈသၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်ထႅင်ႈ 220 ဝၢတ်ႇ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇၶႃႈဢေႃႈ။ ၵၢၼ်လီၵွင်မူးၵုသူဝ်ႇ ၸဝ်ႈတႃႇၼ ဢၼုမေႃးတၼႃႇသႃႇထု ၸွမ်းၸိုဝ်ႈဝႃႈ မႄႈပႃႈပႅင်း တၢင်းပၢင်ပွႆးထႅင်ႈၶႃႈ။ ပဵၼ်ၸဝ်ႈတႃႇၼ လူႇတဵၼ်းၶဝ်ႈဝႃႈ သၢင်ႈၵၢၼ်ၵမ်ဝႃႈ ၸွမ်းၵၼ်ထႅင်ႈ ပဵၼ်ဝတ်ႉထုငိုၼ်းထႅင်ႈ 550 ဝၢတ်ႇ ၼႃႇမၸိုဝ်ႈသဵင် တိုၵ်ႉလႆမႃးၼွင်းမႃး ႁူမ်ႈႁွမ်းပွင် ၵေႃႇတၼ်းၶိုတ်းၵၼ်ယူႇၶႃႈ။ ဢမ်ႇပႆႇလႆႈထွမ်ႇယိၼ်း ၼႃႇမၸိုဝ်ႈသဵင် ယႃႇပေၸႂ်လဵၵ်ႉၶေႃးၶူမ်ၶႃႈ။ ပႂ်ႉထႃႈထွမ်ႇယိၼ်း ၵူႈမိူဝ်ႈၵူႈဝၼ်း သျႄးပၼ်ၼမ်ၼမ်ၶႃႈ။ မိူၼ်ၼင်ႇပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃး မႃးပုၵ်ႈၸေႃႇၵူဝ်းၵႂႆႇ တီႈၼၢင်းၽိူၵ်ႇဢၢင်ႇၶၢဝ် ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ဝတ်ႉထုငိုၼ်းလႆႈ တီႈသႅင်ႇၵႃႇၽီႇလၢၼ်ႉၼႃး ဢမ်ႇၼၼ် ႁွင်ႉဝႃႈ သႅင်ႇထူင်ၾႃႉ ပေႃႈလုၵ်ႈၵဵင်းလၢဝ် ပူၼ်ႉၵၢတ်ႇမိူင်းငၢႆးမႃး သႅင်ႇပိူၼ်ႈယူႇၽၢႆႇသၢႆႉမိုဝ်း ႁိမ်းတၢင်းငွၵ်ႈ တီႈပိူၼ်ႈၶၢႆၶူဝ်းၵုၼ်ႇၵိုၼ်းၵိုၼ်း ၼႃႈသႅင်ႇ သိုဝ်ႈတၢင်းၽၵ်းတူဝၢင်းၵျွင်း ၵျွင်းၵဵင်းယိုၼ်းၶႃႈ။ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ဢႃးၵူဝ်းၵႂႃႇၼွၵ်ႈဝဵင်းၵဵင်းလၢဝ်ဢေႃႈ။ တီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼွၵ်ႈဝဵင်းၵဵင်းလၢဝ် တေမီးတၢင်းသၢမ်ၽႄသေလႄႈ တေမီးသႅင်ႇၸိုဝ်ႈဝႃႈ လၢၼ်ႉၼႃး ဘေႇၵူဝ်ႇရီႇ တီႈပိူၼ်ႈၶၢႆၵိရိယႃႇ ၵၢၼ်ႁဵတ်းၶဝ်ႈမုၼ်းၼၼ်ႉၶႃႈ။ ပုၵ်ႈၸေႃႇတီႈၼၼ်ႈ မိူင်းပၢဝ်ႉ ၵႂၢင်ႈယႂ်ႇတၢၼ်ႇလႂ်ၶႃႈ။ ပုၵ်ႈၸေႃႇၵူဝ်းၵႂႆႇ တီႈၼၢင်းၽိူၵ်ႇဢၢင်ႇၶၢဝ် ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝတ်ႉထုငိုၼ်းလႆႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်းၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းဝဵင်းႁႅင်ၶႃႈဢေႃႈ။ ၼႂ်းဝဵင်းႁႅင် ၵႂႃႇတီႈသႅင်ႇႁိူၼ်း ၼွင်ႉၼၢင်းပေႇ မႄႈပႃႇရၢင်ႇ သႅင်ႇပိူၼ်ႈၸပ်းၵၼ်တင်း သႅင်ႇၼမ်ႉမၼ်း ပတထ သႅင်ႇယႂ်ႇ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်ဝတ်ႉထုငိုၼ်းလႆႈတီႈၼၼ်ႈ ၸပ်းတၢင်းလူင်ၼႆႉၶႃႈ။ မူင်ႈပွၵ်ႉ သၼ်ယွမ်သၢမ်ပူ ၵႂႃႇတီႈသၼ်ယွမ်သၢမ်ပူ တီႈႁိူၼ်းမႄႈထဝ်ႈသႅင် ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်ဝတ်ႉထုငိုၼ်းလႆႈတီႈၼၼ်ႈ။ ပဵင်းလူင် လၵ်းတႅင်ႇ လၵ်းတႅင်ႇ ပဵင်းလူင် ၵႂႃႇတီႈသႅင်ႇၸိၼ်ႉၸႅင်ႈၸေႇ ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင် ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်ဝတ်ႉထုငိုၼ်းလႆႈတီႈၼၼ်ႈၶႃႈ။ တႃႇဝုၼ်ႇပုၼ်ႈၽွၼ်း ၼႂ်းဝူင်ႈၼႆႉ ၶၢႆႉတီႈယူႇတီႈၵိၼ်တီႈသဝ်း မီးဝၼ်းမိူဝ်ႈၼႆႉ ပွၵ်ႈတႃႇႁူး တီႈ 5 ၸၼေႇ ဝၼ်းသဝ် တီႈ 8 တၼင်းၼူၺ်ႇ ဝၼ်းတိတ်ႉ တီႈ 9 ပီႈၼွင်ႉႁဝ်းၶႃႈ။ တႃႇႁဝ်းတေတႆႈတဵၼ်း ဢၢင်ႈၽိူၵ်ႇဢၢင်ႈၶၢဝ် ၽႆးၸပ်းတဵၼ်းတႆႈလႆႈ ၼႂ်းဝူင်ႈၼႆႉၵေႃႈ ပဵၼ်ဝၼ်းပွၵ်ႈတႃႇႁူး တီႈ 5 မိူဝ်ႈၼႆႉ သွၵ်ႉၵျႃႇ ဝၼ်းသုၵ်း တီႈ 7 ဝၼ်းၸၼေႇ ဝၼ်းသဝ် တီႈ 8 တၼင်းၼူၺ်ႇ ဝၼ်းတိတ်ႉ တီႈ 9 လဵင်ႉၸဝ်ႈတီႈၸဝ်ႈတၢင်း ပဵၼ်သွၵ်ႉၵျႃႇ ဝၼ်းသုၵ်း တီႈ 7 ၸၼေႇ ဝၼ်းသဝ် တီႈ 8 တၼင်းၼူၺ်ႇ ဝၼ်းတိတ်ႉ တီႈ 9 ၼႂ်းဝူင်ႈၼႆႉ ပီႈၼွင်ႉႁဝ်းၶႃႈ။ လိူၼ် 8 ပထမ တေၵႂႃႇလပ်း ၼႂ်းဝၼ်းတၼင်းလႃႇ ဝၼ်းၸၼ် တီႈ 17 ၶႃႈ။ လိူၼ်ၵူပ်ႉ တေလႆႈလပ်းၵိၵ်ႉ တ တေလႆႈလပ်း 15 ၶမ်ႈ တင်းမိူင်းတႆးလႄႈ မိူင်းထႆး လပ်းၽဵင်ႇပဵင်းၵၼ်ဢေႃႈ။ ယဝ်ႉၵေႃႈ ၸိူဝ်းၸႃႉပီႈၼွင်ႉႁဝ်းၶႃႈ တၢင်းမႄႈသူၺ်ႇ လွႆဝႃးဝီး လွႆၸၢင်ႉ ပူႇၸေႃႇၵူဝ်းၵွႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ပိတ်ႉၸေးဝတ်ႉထုငိုၼ်းလႆႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈပႃႈၵီႇ တၢင်းတူၵ်းသႅင်ၼမ်ႉမၼ်းၽီထီ ၼိူဝ်ႁူင်းလဵၵ်ႉလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ မႄႈၶၸၢၼ် ပူင်ၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆၽူင်းၶၢႆမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ဢေႃႈ။ မိူဝ်ႈၽုၵ်ႈပဵၼ်ဝၼ်းၵျႃႇသပတေး ဝၼ်းၽတ်း တီႈ 6 ၼႂ်းလိူၼ်ႁူၺ်ႇတီႈ 7 ပီႈၼွင်ႉထႆး ဢင်းၵိတ်ႉလႄႈၶႃႈဢေႃႈ။ လိူၼ်ပီႈၼွင်ႉတႆး တင်းမိူင်းတႆးလႄႈမိူင်းထႆး ပဵၼ်လိူၼ် 8 လွင်ႈပထမ လွင်ႈ 4 ၶမ်ႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2566 ဝႃႇ သၵ်ႉၵရဵတ်ႈပီတႆး 2117 ၼီႈ ပီဢင်းၵိတ်ႉ 2023 ပီၵေႃးၸႃႇ 1385 ၶု မိူဝ်ႈလဵဝ်ပဵၼ်ပီပၢင်တၢႆးဢေႃႈ။ ၵေႃႉၵိူတ်ႇပီပၢင်တၢႆး ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၸိုင်ႈထႆးပွတ်းႁွင်ႇ ၸႄႈတွၼ်ႈၼၢၼ်ႈ ၸိုဝ်ႈဝႃႈ ၸေႇတီႇထၢတ်ႈမျၢတ်ႈၸႄႈႁႅင်ႈ ပႃးၵၼ်ၵႂႃႇၵူမ်ႈၵွမ်ႈၼွမ်းဝႆႈလႆႈ။ လိူၼ် 8 ပဵၼ်လိူၼ်မႃႉၶမ်း ၵူၼ်းလုၵ်ႈဝၼ်းဢင်းၵႃး ဢမ်ႇဝႃႈ မႂ်ႇပထမ လွင်ႈတုတိယၵေႃႈယဝ်ႉ တင်းလိူၼ်မႂ်ႇလိူၼ်လွင်ႈ ပထမ တုတိယ ပႅတ်ႇႁူၺ်ႇလဵဝ်သွင်ႁူၺ်ႇ ပဵၼ်လိူၼ်မႃႉၶမ်း ၵူၼ်းလုၵ်ႈဝၼ်းဢင်းၵႃး မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလီတေၸႃႉ ႁဵတ်းႁႅၵ်ႈႁူပ်ႉထူပ်းၺႃးဝၼ်းဢင်းၵႃး။ ၵူၺ်းၼႃႇ ဝၼ်းပႅတ်ႈသိုဝ်ႈတင်းလိူၼ်မူၼ်း ဢႃႇၼႃႇလိူၼ်မူၼ်း ပေႉဝၼ်းပႅတ်ႈၼေႃႈ။ ၵူၺ်းၼႃႇ မိူဝ်ႈၽုၵ်ႈ ဢမ်ႇၸႂ်ႈဝၼ်းပႅတ်ႈ တၢင်းလီတၢင်းမျၢတ်ႈၵေႃႈ ဢမ်ႇပူၼ်ႉပၢၵ်ႇတဵမ်ပၢၵ်ႇၼႆလႄႈ မင်ႇၵလႃႇလီ မင်ႇၵလႃႇမျၢတ်ႈ ငိူင်ႉဝႄႈၶႃႈ။ ဢမ်ႇလီတေၸႃႉ သိုဝ်ႉသတ်းလဵင်ႉလႄႈ ႁပ်ႉလုၵ်ႈၵိၼ်ၸၢင်ႈ ၼႂ်းဝၼ်းမိူဝ်ႈၽုၵ်ႈၶႃႈ။ ယုၵ်ႉၶိတ်ႉတူၵ်းသႂ်ႇၼင်ပၢတ်ႈၼိုင်ႈ ၸိုဝ်ႈဝႃႈ ဢုပတဝယုၵ်ႉ ဢမ်ႇလီတေၸႃႉ ၶၢႆႉတီႈယူႇတီႈၵိၼ်တီႈသဝ်း ဝၼ်းမိူဝ်ႈၽုၵ်ႈၶႃႈ တေႁူပ်ႉထူပ်းၽေး ဢုပၢတ်ႈယႂ်ႇ ဢုပၢတ်ႈလူင်ဢေႃႈ။ တၢင်းဢမ်ႇလီတူၵ်းၼႂ်းပႃႇထိူၼ်ႇ ၼၼ်ႉ ဢမ်ႇလီတေၸႃႉ ၶဝ်ႈပႃႇထိူၼ်ႇ ထႅပ်ႈမႆႉ ယိုဝ်းသတ်းယိုဝ်းသိူဝ်ၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇတၢင်းၸၢၼ်းတၢင်းတႂ်ႈ ၽီလူင်ယူႇတၢင်းတႂ်ႈ မၼ်းမူၺ်ႉလွင်ႈၼမ်ႉ ဢမ်ႇလီတေၸႃႉ ႁဵတ်းၽၢႆၼမ်ႉ ၵႂႃႇတႃႇပႆတၢင်း တၢင်းၼမ်ႉတၢင်းႁိူဝ်း ပၢႆပေႃးပဵၼ်ဝၼ်းၽီၵိၼ်ၸၢင်ႈ ဢမ်ႇလီတေၸႃႉ သိုဝ်ႉၸၢင်ႈမႃးလဵင်ႉ ယဝ်ႉၵေႃႈ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ဢမ်ႇပႆႇပဵၼ်ပုၼ်ႈၽွၼ်းလီ။ တၢၼ်း တၢၼ်းယႃႈယႃတႃ ႁဵတ်းလႆႈမိူဝ်ႈၽုၵ်ႈ ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ပၢတ်ႈ 25 ၸိုဝ်ႈဝႃႈ ၽိတ်ႉၸၶၢတ်ႈယၢမ်း ယၢမ်းၶေႉၶဵင်ႇ တေလႆႈပေႉယၢၼ်သူႇၶႃႈ။ ၶွၼ်ႇၽႂ်ပၢႆႈ ႁွင်ႉၶွၼ်ႇၶွၼ်ႇမႃး ၵဵဝ်ႇၸႃးလွင်ႈၽုၵ်ႇသွမ်ႈ တႃႇတီႈတေဢဝ်ၵိင်ႇဢဝ်ၵၢၼ်လႆႈဢေႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်း ပႃး 16 လႅမ်ႈ ပဵၼ်ဝၼ်းဢမရိသၸုၵ်ႉၶႃႈ။ ၵပ်းသိုပ်ႇၽူႈယႂ်ႇၵူၼ်းလူင်လႆႈၶႃႈ မိူဝ်ႈၽုၵ်ႈၶႃႈ။ ပဵၼ်ဝၼ်းၸေႇယႃႉ လွင်ႈၸူၵ်ႈလွင်ႈလၢပ်ႈ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ် မၢၵ်ႇႁူဝ်ၶႅပ်းတိၼ် လႆႈလီဢေႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် လႆႈလီၶႃႈ။ ၶိင်ႇၼႃႇလီႇ ၵွင်မွင်းယၢမ်း တႃႇတီႈတေၵပ်းသိုပ်ႇၽူႈယႂ်ႇၵူၼ်းလူင် 9 မူင်းၵၢင်ၼႂ် တေႃႇပေႃးထိုင် 10 မူင်းၶႂၢႆး ၵၢင်ဝၼ်းတဵင်ႈလႄႈ ဝၢႆးမူင်းၶႂၢႆး ပဵၼ်ပုၼ်ႈၽွၼ်းလီၶႃႈ သွင်ၶိင်ႇၼႆႉၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈသၢႆ တႃႈၶီႈလဵၵ်းၶႃႈ ပူႇၸေႃႇၵူဝ်းၵွႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ပိတ်ႉၸေးဝတ်ႉထုငိုၼ်းလႆႈ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉသၼ်ၵွင် တီႈမႄႈလဵင်ႉၸၼ်တိင်ႇ ၸၼ်တိင်ႇၽႃႈမၢၼ်ႇၽႃႈၵၢင်ႇ တီႈၼႃႈၵၢတ်ႇသၼ်ၵွင်ဢေႃႈ။ သၢမ်ၸဵင်ႇၶမ်း တၢင်းၵဵင်းသႅၼ် ၵႂႃႇတီႈၵဵင်းသႅၼ် တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်းၸဝ်ႈပေႃႈၽၵ်းတူပႃႇသၵ်း ပူႇၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းလႆႈတီႈၼၼ်ႈ။ ၵိဝ်ႇပၢဝ်ႉ ဝၢၼ်ႈလူင်ဝၢၼ်ႈလဵၼ်ႇ ဢၵူႈၵႂႃႇတီႈသႅင်ႁိူၼ်းပေႃႈလုင်းပသိတ်ႉ ပသိတ်ႉၵူမ်းလွႆ တီႈပိူၼ်ႈၶၢႆပုင်းၽႆးၼမ်ၼမ် တေဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၶႃႈ။ ပီႈၼွင်ႉဝဵင်းၵဵင်းႁၢႆး ၵႂႃႇတၢင်းတူၵ်းဝဵင်းၵဵင်းႁၢႆးဢေႃႈ။ ၵႂႃႇတီႈသႅင်ႇၶဝ်ႈသၢၼ်လၢၼ်ႉၼႃးၶႃႈ ၶွင်ပေႃႈလုင်းထဝီၵွင်ၶမ်း ယူႇတီႈသီႇယႅၵ်ႈလဵၼ်ႇႁႃႈ တၢင်းၽႄသီႇတၢင်းလဵၼ်ႇႁႃႈ တီႈမီးသဝ်ၾႆးၶဵဝ်ၾႆးလႅင် တမ်းယူႇတီႈၼႃႈသႅင်ႇ။ ဢမ်ႇၼၼ် ပီႈၼွင်ႉႁဝ်းၶႃႈ တေၵႂႃႇတီႈဢိူင်ႇၶွင်ဝဵင်းၶျႆးၵေႃႈလႆႈၶႃႈ၊ ၵႂႃႇတီႈဝၢၼ်ႈတၢႆးတႃႈလေႃႉၶႃႈ တီႈႁိူၼ်းပီႈၼၢင်းဝိလႆး သွႆး 3 ပွၵ်ႉမူႇတီႈ 18 ဢိူင်ႇဝဵင်းၶျႆးၼၼ်ႉၶႃႈ။ ၶဝ်ႈၵႂႃႇၼႂ်းသွႆး 3 ၶဝ်ႈၵႂႃႇယဝ်ႉ မွၵ်ႈ 50 ယၢင်ႈ တွင်ႈထၢမ်ႁႃႁိူၼ်းပီႈၼၢင်းဝိလႆး တီႈပိူၼ်ႈႁပ်ႉၵိၼ်ၸၢင်ႈ ၵႅတ်းၶူဝ်း ယဵပ်ႉၶူဝ်းလဵင်းၼႃႇ ပီႈၼွင်ႉႁဝ်းၶႃႈ ပူႇၸေႃႇတီႈၼၼ်ႈ။ ပီႈၼွင်ႉတၢင်းဢိူင်ႇဝဵင်းၶျႆး တူင်ႇဝဵင်း ၸႄႈဝဵင်းမိူင်းၵဵင်းႁၢႆး ပီႈၼွင်ႉႁဝ်းၶႃႈ မႃးၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ် ပီႈၼွင်ႉႁဝ်းၶႃႈ ၵႂႃႇၺႃးၼႃႈသိမ်ႇပႆ ၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၶႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ တေဢဝ်လူတ်ႉလႃးၵႃးၶီႇဢွၵ်ႇၵၼ်ၵေႃႈ ၼႂ်းဝူင်ႈၼႆႉၵေႃႈ မီးဝၼ်းသွၵ်ႉၵျႃး ဝၼ်းသုၵ်းတီႈ 7 ဝၼ်းၸၼေႇ ဝၼ်းသဝ်တီႈ 8 တၼင်းၼူၺ်ႇ ဝၼ်းတိတ်ႉ တီႈ 9 ၼႂ်းဝူင်ႈၼႆႉၼေႃႈ။ ပီႈၼွင်ႉႁဝ်းၶႃႈ ဝူင်ႈတၢင်းၼႃႈၵေႃႈ တေမႃးသပ်းလႅင်းၼႄပၼ်ထႅင်ႈ။ မိူၼ်ၼင်ႇ ပီႈၼွင်ႉတၢင်းဝဵင်းလမ်းပၢင်း ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပူႇၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၵွင်တႄႉတႄႉ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝတ်ႉထုငိုၼ်းလႆႈ တီႈသႅင်ႇမႄႈပႃႈမႃးလီ ယူႇတီႈတၢင်းၽႄသီႇၸုမ်ႇ ႁိမ်းၵဵတ်ႉၵႃး တႃႈလူတ်ႉမေးထႃး ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈၶႃႈ။ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ်၊ မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈ ယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပုင်ႇယၢင်းၶူၵ်ႉၼၼ်ႉၶႃႈ။ မိူင်းထႆးပွတ်းၵၢင်ဢေႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ် တၢင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ႇၼူတ်ႉ ႁိမ်းၶူဝ်ၽရၢမ်း 5။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်ၵေႃႈ ၵႂႃႇတီႈသုၵ်ႉသဝတ်း 92 ပူႇၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈ။ ၵူၼ်းဝၼ်းပုၵ်ႉတႁူး တေလႆႈၽႄပဵၼ်သွင်ၶိင်ႇၶႃႈ။ ပေႃးႁဝ်းၵိူတ်ႇဢွၼ်တၢင်း 9 ဢွၼ်တၢင်း 6 မူင်းၵၢင်ၼႂ် ဝၢႆး 6 မူင်းၵၢင်ၶမ်ႈ ၼႂ်းဝၼ်းပုၵ်ႉတႁူး ၵႂၢမ်းတႆးႁဝ်း ပိူၼ်ႈႁွင်ႉဝႃႈ ဝၼ်းယႃႇႁူႉ ပဵၼ်ပုၵ်ႉတႁူးၵၢင်ၶိုၼ်းဢေႃႈ။ ၵိူတ်ႇဝၢႆး 6 မူင်းၵၢင်ၼႂ် ဢွၼ်တၢင်း 6 မူင်းၵၢင်ၶမ်ႈ ၼၼ်ႉပိူၼ်ႈႁွင်ႉဝႃႈ ပဵၼ်ပုၵ်ႉတႁူးၵၢင်ဝၼ်း။ ပုၵ်ႉတႁူးၵၢင်ဝၼ်း သိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ ၵႂႃႇႁူပ်ႉထူပ်းၺႃး ဝၼ်းတၼင်းလႃႇ ဝၼ်းၸၼ် ၶႅမ်ႉလီၼႃႇၶႃႈ။ ပုၵ်ႉတႁူးၵၢင်ၶိုၼ်း ယႃႇႁူႉ ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းၸၼေႇ ဝၼ်းသဝ် ပဵၼ်ပုၼ်ႈၽွၼ်းလီၼႃႇၶႃႈ။ ငိူင်ႉဝႄႈ ယႃႇပေၵႂႃႇသိုဝ်ႉႁူပ်ႉထူပ်းၺႃး ပုၵ်ႉတႁူးၵၢင်ၶိုၼ်း ယႃႇပေၵႂႃႇသိုဝ်ႉႁူပ်ႉထူပ်းၺႃး ပုၵ်ႉတႁူးၵၢင်ဝၼ်း၊ ပုၵ်ႉတႁူးၵၢင်ဝၼ်း ယႃႇပေၵႂႃႇသိုဝ်ႉႁူပ်ႉထူပ်းၺႃး ပုၵ်ႉတႁူးၵၢင်ၶိုၼ်း ပဵၼ်ၼင်ႇၼႆၶႃႈ။ မိူၼ်ၼင်ႇ ပီႈၼွင်ႉတၢင်းဝဵင်းၶုၼ်ယူမ် ပွင်ႇၸႂ်လီၶႃႈ ပိူၼ်ႈၵျၢင်ႉၵမ်ၼပ်ႉယမ်မႃးတႃႇသေႇ လႆႈပူႇၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်ၶႃႈ။ ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ဢေႃႈ ႁႂ်ႈၵႂႃႇပူႇၸေႃႇတီႈႁိူၼ်းသီသဝႆး ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်း လႆႈတီႈၼၼ်ႈ။ မႃးၼွၵ်ႈဝဵင်းၵေႃႈ ၵႂႃႇတီႈဝၢၼ်ႈမႆႉငႄႉလွႆၶေႃ တီႈႁိူၼ်းမႄႈၶူးတွႆႉ ပေႃႈၶူးၸမ်လိူၼ်း လူင်းၵႂႃႇတၢင်းဝၢၼ်ႈမႆႉငႄႉလွႆၶေႃ ပူၼ်ႉၶူဝ်ငွၵ်ႈၵႂႃႇၽၢႆႇသၢႆႉ ဝၢႆႇၼႃႈၶိုၼ်ႈၵုင်း ႁိူၼ်းမႄႈၶူးတွႆႉ ပေႃႈၶူးၸမ်လိူၼ်း တေယူႇၽၢႆႇၶႂႃမိုဝ်း ႁူမ်ႈႁွမ်းပွင်လႆႈတီႈၼၼ်ႈ။ ပူႇၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ လႆႈတီႈၼၼ်ႈ။ တၢင်းဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉႁူၺ်ႈၽႃၵေႃႈ ဢႃႇၵူဝ်ႇၵႂႃႇတီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယိုၼ်း ပေႃႈပူႇမိူင်းသုၵ်း တီႈဝၢၼ်ႈမွၵ်ႇၸမ်ပေႇၼၼ်ႉၶႃႈ။ ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈ။ တၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး မိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ။ တီႈသႅင်ႇၼၢင်းသၢင်လုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉမႄႈလွႆသၵဵတ်း ပီႈၼွင်ႉတၢင်းသရပီး မိူဝ်ႈၽုၵ်ႈ တေၵႂႃႇပူႇၸေႃႇမႃး ၵူဝ်းၵႆႇတႆႈၸွင်ႇလႆႈ ပူႇၸေႃႇမႃးဝႆႉလႆႈ ဢမ်ႇပႆႇလီတေဢဝ်ၽႆးၸပ်းတဵၼ်းတႆႈၼေႃႈ။ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝတ်ႉထုငိုၼ်း ပူႇၸေႃႇၵူဝ်းၵႆႇ ၶွင်တႄႉတႄႉလႆႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းတူၵ်းၵူဝ်းပွၼ်းႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉယွင်ႈၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇ လုၵ်ႉတီႈ 5 ႁွင်ႈတီႈ 5။ ယဝ်ႉၵေႃႈ တီႈၵႄႈၵၢင်ဝဵင်းၵဵင်းမႆႇ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ။ တႃႇဝုၼ်ႇပုၼ်ႈၽွၼ်း တၢင်းမိူင်းတႆးဢေႃႈ ၸိူဝ်းၸႃႉယူႇယၢၼ်ၵႆၵေႃႈ ႁၢင်ႈႁႅၼ်းဝႆႉဢွၼ်တၢင်း ပီႈၼွင်ႉႁဝ်းၶႃႈ ၸိူဝ်းၸႃႉတေတႆႈပႅတ်ႈၵၼ်ၼႆ တႆႈဢဝ်ၸူၵ်ႈဢဝ်လၢပ်ႈၼေႃႈ။ လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵုင်း မိူင်းၼၢႆး မွၵ်ႇမႆႇ ၼမ်ႉၸၢင် မႃးတီႈလၢင်းၶိူဝ်းၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်းဢေႃႈ။ ယဝ်ႉၵေႃႈ ပေႃးယူႇတၢင်းမိူင်းတူၼ် မိူင်းဝႃႉ ပုင်ႇပႃႇၶႅမ် ပီႈၼွင်ႉမိူင်းပၼ်ႇ ၸႃႉၸိူဝ်းၼႆႉ မႃးတီႈပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်း ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈ ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း မိူင်းၵိုင်လၢႆးၶႃႈ တီႈသႅင်ႇႁိူၼ်းၼွင်ႉၼၢင်းၶမ်းပူ တၢင်းႁွင်ႇတၢင်းၼိူဝ် ထၢတ်ႈလူင်မူၺ်တေႃႇ ဝဵင်းမိူင်းၵိုင် ၵိဝ်ႇ 2 ပွၵ်ႉ 5 ဝၢၼ်ႈပၢင်ၵၢတ်ႇ လႃႈသဵဝ်ႈ တၢင်ႉယၢၼ်း ယူႇၼႂ်းဝဵင်းတၢင်ႉယၢၼ်းဢေႃႈ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း ဝဵင်းလႃႈသဵဝ်ႈ ၵပ်းသိုပ်ႇတီႈမေႃၵႂၢမ်းၼၢင်းမျႃႉ တီႈမေႃၵႂၢမ်းတႆးပၢၼ်ၵဝ်ႇ ပွၵ်ႉလွႆမၢၵ်ႇႁိၼ် ၼႃႈလိၼ် 8 ၼေႃႈ။ ၼႂ်းဝူင်ႈၼႆႉ ၽႆးၸပ်းတဵၼ်းတႆႈလႆႈ ဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 7 ဝၼ်းၸၼေႇ ဝၼ်းသဝ်တီႈ 8 တၼင်းၼူၺ်ႇ ဝၼ်းတိတ်ႉတီႈ 9 ၶႅမ်ႉလီၼႃႇ။ ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈဢေႃႈ။ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်သေၵမ်းၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းၽိတ်းယွၼ်းပၢင်းဢဝ် ၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈၶူးဝႃး ဢၸရိယႃႇၸဝ်ႈႁဝ်းၶႃႈ တင်းသွင်ၸဝ်ႈသွင်ပႃး သြႃႇလီသြႃႇမျၢတ်ႈ ၵႃႇထႃႇလီၵႃႇထႃႇမျၢတ်ႈ တဵၼ်းလီတဵၼ်းမျၢတ်ႈ ဢၢင်ႈလီဢၢင်ႈမျၢတ်ႈ ၵူၼ်းလီၵူၼ်းမျၢတ်ႈ ၽီလီၽီမျၢတ်ႈ ၶုၼ်လီၶုၼ်မျၢတ်ႈ ၵူႈၸဝ်ႈၵူႈပႃး ၵျႂႃႇလူင်းမႃး ၸွတ်ႇမျွၵ်ႈပၼ် တၢင်းယူႇလီသုင်ဝၢၼ် ၵိၼ်ဝၢၼ် မၢၵ်ႈမီးတူဝ်းတွၼ်း တၢင်းႁဵတ်းတၢင်းသၢင်ႈ ပွင်ၵျၢမ်ႇမႃႇ ၶတ်းၸႂ်သၼ်ႇတႃႇ ၵၢင်ၸႂ် ဢႃႇယုၽႂ်မၼ်း တဵမ်ထူၼ်ႈ ၸေးၸုင်ႇ ၶိုၼ်ႈယႂ်ႇမႂ်ႇသုင် လႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃး သြႃႇမႃး မျႃး သြႃႇမျႃး မျွၵ်ႈ သြႃႇမျွၵ်ႈ ထွၵ်ႈ သြႃႇထွၵ်ႈ ဢွင်ႇ သြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။